ၼႆႉၵေႃႈ ႁွတ်ႈထိုင်မႃး ၶၢဝ်းၵၢင်ဝၼ်း ပီပုတ်ႉထသႃႇသၼႃႇ 2569 ဝႃႇ ပီတႆး 2120 ၼီႈ ပီၵေႃးၸႃႇ 1387 ၶု လိူၼ် 4 တႆးလွင်ႈမႃး ဝႃႈလႆႈယူႇ 1 ၶမ်ႈ ပီၶရိတ်ႉ ဝၼ်းထီႉ 3 လိူၼ်မၢတ်ႉၶျ် ပီ 2026 ၼႂ်းပၢင်သၢင်ႈတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇ ပွၵ်ႈၵမ်းထူၼ်ႈႁႃႈ တီႈဝတ်ႉပႃႇဢၼတ်ႉတဝိပတ်ႉသၼႃႇ ၵမ်ႇမထၢၼ်း ထမ်ႈပွင်ႇ ဝၢၼ်ႈၼႃးယိူင်း ပိူင်ၼႃးသၢၼ် ၸႄႈဝဵင်းသီႇသႅင်ႇ ၸႄႈတွၼ်ႈတူၼ်ႈတီး မိူင်းတႆးပွတ်းၸၢၼ်း ၼႆႉၵေႃႈပဵၼ်ၶၢဝ်းယၢမ်းၵၢင်ဝၼ်း ဝၢႆး 1 မူင်း တေႃႇထိုင်ဝၢႆး 3 မူင်း ၼႂ်းဢွင်ႈတီႈထမ်ႈပွင်ႇ တီႈဢၼ်ႁဝ်းႁႃး ၸဝ်ႈသင်ႇၶႃႇ ရႁၢၼ်း လႄႈ ယေႃးၵီႇ ၶဝ်တင်းမူတ်းတင်းသဵင်ႈ ၶဝ်ႈႁူမ်ႈၸၢင်ႈတိုဝ်းၵမ်တြႃးၼႆႉၵေႃႈ မီးယူႇ 69 70 လိူဝ်လိူဝ်ၼႆႉ ၼႆႉၵေႃႈ ႁဝ်းၵေႃႈၶီႇႁိူဝ်းလမ်းလဵဝ်ၵၼ် ၼင်ႇႁိုဝ်လႄႈ ႁဝ်းပေႃးတေႁွတ်ႈၸွတ်ႇထိုင်တီႈၾင်ႇတၢင်းၼႃႈ ၵွပ်ႈပိူဝ်ႈဢၼ်ႁဝ်းတေသိုပ်ႇၶၢဝ်းတၢင်းၵႂႃႇၼႆႉ မၼ်းတေလႆႈၶၢမ်ႈပူၼ်ႉ ဢေႃးၶလူင်သီႇမႄႈ ၼႂ်းၵႃႇမေႃးၶ ၽမေႃးၶ ဝိမေႃးၶ ဢဝိၸ်ႉၸႃႇမေႃးၶ တေလႆႈၶီႇႁိူဝ်းလမ်းလူင် ႁွတ်ႈၸွတ်ႇထိုင်တီႈၾင်ႇတၢင်းၼႃႈ ထိုင်ႁဝ်းလႆႈၶီႇၵႂႃႇၸွမ်း ယဝ်ႉၵေႃႈ ႁဝ်းလႆႈႁၼ်တၢင်းသၢႆႉတၢင်းၶႂႃ ႁၼ်တၢင်းတႂ်ႈတၢင်းၼိူဝ် တေလႆႈၵႂႃႇၸိူဝ်း တေလႆႈႁဵတ်းၸိူဝ်း လႆႈလူတူၺ်းၵႂႃႇ ၼႂ်းသဵၼ်ႈတၢင်းသၢႆတၢင်း တီႈဢၼ်ႁဝ်းတေၵႂႃႇထိုင်ၵုၼ်တၢင်းပုၼ်ႉၼၼ်ႉ မၼ်းမီးလွင်ႈတၢင်းယၢပ်ႇတၢင်းၽိုတ်ႇသင်ၽွင်ႈ ယဝ်ႉၵေႃႈ ဢၼ်လႂ်ႁႂ်ႈထုၵ်ႇလီပွႆႇၽႃႈဝၢင်း ဢၼ်လႂ်သမ်ႉတေလႆႈဢဝ်ၶဝ်ႈဢူၵ်းၶဝ်ႈၸႂ် လွင်ႈတၢင်းၸႃႉ လွင်ႈတၢင်းတုၵ်ႉၶၶၢၼ်ၸႂ် လွင်ႈတၢင်းဢၼ်သုင် လွင်ႈတၢင်းဢၼ်ၶႂ်ႈႁူႉ ၶႂ်ႈထွမ်ႇ ၶႂ်ႈယိၼ်းၼၼ်ႉ ၼႆႉၵေႃႈပဵၼ်ဢၼ်ႁႅင်းသင်ႇဝေႇၵ ၵွပ်ႈပိူဝ်ႈႁဝ်းၵိူတ်ႇမႃး တိုၼ်းတေဢမ်ႇပူၼ်ႉလွတ်ႈယႃႇလႆႈၼင်ႇၵဝ်ႇ လေႃးၵထမ်ႇဢၼ်ဝႃႈၼၼ်ႉ မၼ်းတိုၼ်းတေလႆႈထူပ်းၵၼ်ၵူႈၵေႃႉ။ ၵူၺ်းၵႃႈ ပေႃးႁဝ်းဢမ်ႇဝၼ်ႇဝႆႉ ဢမ်ႇသၼ်ႇၶွၼ်း ၸွမ်းလေႃးၵထမ်ႇၼႆၵေႃႈ ႁဝ်းၵေႃႈၵတ်းယဵၼ်။ ပေႃးႁဝ်းသၼ်ႇၶွၼ်း ၸွမ်းလေႃးၵထမ်ႇၼႆၵေႃႈ ႁဝ်းၵေႃႈတုၵ်ႉၶ တုၵ်ႉၶၼိုင်ႈ ႁဝ်းတုၵ်ႉၶသွင် တူဝ်ၶၼ်ႇထႃႇႁဝ်းၼႆႉၵေႃႈ ယင်းပေႃးတုၵ်ႉၶယဝ်ႉ ၶိုၼ်ႈၶိုၼ်ႈလူင်းလူင်းၼႆႉ ပဵၼ်ၵွင်ၼၵ်းလူင်ယူႇယဝ်ႉ။ ၵွပ်ႈပိူဝ်ႈၼၼ် ၼႂ်းၵႄႈၵၢင်တၢင်း တီႈဢၼ်ႁဝ်းသိုပ်ႇၵႂႃႇၼႆႉ မၼ်းမီးဢၼ်လီလႄႈဢၼ်ၸႃႉ လေႃးလႄးသုၼ်သၢၼ်ၵၼ် တီႈဢၼ်မၼ်းသူၼ်းၸႂ်ႁဝ်း ၶိုဝ်းႁဝ်းတိတ်းၸပ်းၵပ်းၼၼ်ႉလႄႈသင် တီႈဢၼ်မၼ်းႁဵတ်းႁႂ်ႈႁဝ်းၸၢင်ႈၵူဝ်ၸၢင်ႈႁႄၼၼ်ႉလႄႈသင် ႁဵတ်းႁႂ်ႈႁဝ်းၸၢင်ႈတိတ်းၸၢင်ႈၸပ်းၵပ်းမၼ်းၼၼ်ႉလႄႈသင် မၼ်းၸၢင်ႈမေႃမႃးယႃႉမႃးၵဝ်းလႆႈၼႆႉ။ ၵွပ်ႈပိူဝ်ႈၼၼ်ၼႃႇ မိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်း ပဵၼ်ၼေႃႇဢရွင်းၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ မၼ်းၵေႃႈယင်းၸၢင်ႈမီးဢၼ်မႃးယႃႉမႃးၵဝ်း မႃးၼီႈၸၢင်ႈမၼ်းၵေႃႈ ၵူၼ်းႁဝ်းၼႆႉ မၢင်ၵေႃႉမၼ်းတိတ်းႁၢင်ႈ မၢင်ၵေႃႉတိတ်းႁူးလင် မၢင်ၵေႃႉၼၼ်ႉတိတ်းႁၢင်ႈၽၢင်ဢႃႈ မၢင်ၵေႃႉမၼ်းတိတ်းသဵင် မၢင်ၵေႃႉမၼ်းတိတ်းလွင်ႈဢၢႆၼူမ်ၸိူဝ်းၼႆႉ မၢင်ၵေႃႉမၼ်းတိတ်းလွင်ႈၵိၼ် မၢင်ၵေႃႉသမ်ႉၸိူၵ်ႈလွင်ႈၼုင်ႈလွင်ႈဝႆ မၢင်ၵေႃႉသမ်ႉ ၸိူၵ်ႈဢူၵ်းၸိူၵ်ႈၸႂ်ၸိူဝ်းၼႆႉ ၵူၺ်းၵႃႈ ဢၼ်မၼ်းႁၢဝ်ႈႁႅင်းၼႃႇၼၼ်ႉ ၼႂ်းဢႃႇယုင်ႇၵႃႇမၵုင်ႇႁႃႈပိူင်ၼႆႉ ၵွပ်ႈပိူဝ်ႈၼၼ်ၼႆလႄႈ ဢၼ်ၼႆႉၵေႃႈ မိူဝ်ႈၼၼ်ႉႁဝ်းသိုပ်ႇၶၢဝ်းတၢင်းၼႆႉၵေႃႈ မၼ်းၸၢင်ႈမေႃမႃးယၢဝ်းၼႃႇ ၼႂ်းၼီႇဝရၼ ဢၼ်ဝႃႈၼၼ်ႉ ပိူၼ်ႈႁွင်ႉဝႃႈ ၼီႇဝၼ်းၼၼ်ႉ ၼီႇဝရၼ မၢင်ပွၵ်ႈၵေႃႈ သဵင်မၼ်းၸၢင်ႈယႃႉႁဝ်း ယိၼ်းသဵင်တႂ်ႈသဵင်ၼိူဝ် ယိၼ်းသဵင်ဢိုၵ်းဢိုၵ်းဢၵ်းဢၵ်း ယိၼ်းသဵင်ၵရိုၵ်ႉၵရၵ်ႉၸိူဝ်းၼႆႉၵေႃႈ မၼ်းၸၢင်ႈမႃးသေႃႇသူၼ်းၸႂ်ႁဝ်းလႄႈ ၶႂ်ႈၵူဝ်ၶႂ်ႈႁႄ ၶႂ်ႈၶၢမ်ႇလႆႈ သဵင်ဢႆလႄႈသင် သဵင်ႁၢၵ်ႈလႄႈသင် သဵင်ဢုၵ်ႉၶုၵ်ႉဢၵ်ႉၶၵ်ႉၸိူဝ်းၼႆႉ မၼ်းၵေႃႈၸၢင်ႈမႃးယႃႉၵဝ်းႁဝ်း ဢမ်ႇၸႂ်ႈဝႃႈမီးၵႃႈပၢၼ်ၽွင်းယၢမ်းလဵဝ်ၵူၺ်းၼႃႇ။ တွင်းဝႃႈ ၼႂ်းၵၢင်ၵႄႈဢၼ်ႁဝ်းသိုပ်ႇလူင်းႁိူဝ်းလမ်းလဵဝ်ၵၼ်ၼႆႉ ဢၼ်ႁဝ်းသူင်မၵ်ႉ ဢၼ်ႁဝ်းဢမ်ႇသူင်မၵ်ႉ ဢၼ်ႁဝ်းၸိူၵ်ႈထွမ်ႇ ဢၼ်ႁဝ်းဢမ်ႇၸိူၵ်ႈထွမ်ႇ ဢၼ်ႁဝ်းၸိူၵ်ႈႁၼ် ဢၼ်ႁဝ်းဢမ်ႇၸိူၵ်ႈႁၼ် ဢၼ်ႁဝ်းၸိူၵ်ႈၼူမ် ဢမ်ႇၸိူၵ်ႈၼူမ်၊ ဢၼ်ႁဝ်းၸိူၵ်ႈၵိၼ် ဢမ်ႇၸိူၵ်ႈၵိၼ်၊ ဢၼ်ႁဝ်းၸိူၵ်ႈယူႇ ဢမ်ႇၸိူၵ်ႈယူႇ ၸိူဝ်းၼႆႉ မၼ်းၸင်ႇမႃးယႃႉၵဝ်းႁဝ်းၼင်ႇၵဝ်ႇ။ ၵၢၼ်တီႈဢၼ်ႁဝ်းၼႆႉ ၽြႃးပဵၼ်ၸဝ်ႈၵေႃႈ ႁေႃးဝႆႉယူႇၼင်ႇၵဝ်ႇ။ ၵွပ်ႈပိူဝ်ႈဢဝ်လွင်ႈတၢင်း တီႈပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း ႁေႃးဝႆႉၼႆလႄႈ တေလႆႈဢဝ်ဢွၼ်ႇ ဢၼ်တွၼ်ႈဢွၼ်ႇဢိတ်းၼိုင်ႈၼႃႇ။ မိူၼ်ၼင်ႇ ၽြႃးပဵၼ်ၸဝ်ႈတႅၵ်ႈၼိူင်းဝႆႉၸိူင်ႉႁိုဝ်ၼႆ ၵွပ်ႈပိူဝ်ႈမၼ်းယၢမ်ႈမီးပုင်ႇၼႃးမႃးထၢမ်ဝႃႈ ဝႆႈသႃထိုင်ပုတ်ႉထၶမ်းၽြႃးပဵၼ်ၸဝ်ႈၶႃႈၼႆႉ ၵွပ်ႈပိူဝ်ႈသင်ၼႆ ၼိပ်ႉပၢၼ်ႇဢၼ်ဝႃႈၼႆႉ သႃႇသၼႃႇၽြႃးပဵၼ်ၸဝ်ႈႁဝ်း ၶဝ်ႈမႃး ၸမ်ၶိုင်ႈလိူဝ်လိူဝ်ယဝ်ႉၼႆလႄႈ ၸဝ်ႈရႁၢၼ်းၶဝ်ၵေႃႈ ၶဝ်ႈမႃးၼႂ်းသႃႇသၼႃႇၼမ်ၼႃႇယဝ်ႉဢႃႈ။ မၼ်းဢၢၼ်ႇႁူဝ်သႅၼ် ဢၢၼ်ႇႁူဝ်သိပ်းသိပ်းသႅၼ်မၼ်းၼႃႇၼေႃႈ ၶဝ်ႈမႃးၼႆႉ မိူဝ်ႈၵၢပ်ႈပၢၼ်ၽြႃးပဵၼ်ၸဝ်ႈၼႆႉ ဢၢၼ်ႇႁူဝ်လၢၼ်ႉမၼ်းၼႃႇ ၸဝ်ႈသင်ႇၶႃႇရႁၢၼ်းၼႆႉ ပေႃးတဵမ်ပီႈၵႂႃႇသဵင်ႈဢႃႈ။ မိူဝ်ႈၵၢပ်ႈပၢၼ်ၽြႃးပဵၼ်ၸဝ်ႈႁဝ်း ယင်းတိုၵ်ႉယူႇသဝ်း မိူၼ်ၼင်ႇမိူင်းသႃႇဝတ်ႉထိလႄႈသင် လႄႈမိူင်းၵပ်ႉပိလဝတ်ႉလႄႈသင် မိူင်းယႃႇသၸူဝ်ႇလႄႈသင် ၸိူဝ်းၼႆႉ မိူင်းဝေႇသႃႇလီႇ ၸိူဝ်းၼႆႉၼႆႉ ပဵၼ်ၵႃႈသႃႇသၼႃႇၽြႃးပဵၼ်ၸဝ်ႈၼႆႉ ႁိူဝ်ႈႁိူင်းပိူင်းသႂ်ၵႂႃႇ ၵူႈတီႈၵူႈတၢင်း။ ၵွပ်ႈပိူဝ်ႈၼၼ်ၼႆ ပုင်ႇၼႃးၼႆႉ မၼ်းမီးလွင်ႈတၢင်းထၢင်ႇၽိတ်းဝႆႉဝႃႈ ဢေႃႈ ယွၼ်ႉပိူဝ်ႈဝႃႈ ၽြႃးပဵၼ်ၸဝ်ႈႁဝ်းၼႆႉ ပီႈငႅပ်ႈ ဝိၼႆးၼမ်ႉ ပူၼ်ႉတီႈပူၼ်ႉတၢင်းၼႃႇလႄႈ ၸဝ်ႈသင်ႇၶႃႇရႁၢၼ်းၶဝ်ၼႆႉ ပေႃးဢမ်ႇလႆႈမၵ်ႉလႆႈၽူဝ်ႇၼႆႉ ယွၼ်ႉပိူဝ်ႈဝႃႈ ဝိၼႆးယၼႆႉ ၼမ်ၼႃႇလူး မီးပဵၼ် 227။ ၵွပ်ႈမၼ်းၼမ်ၼႃႇၼႆလႄႈ မၵ်ႉတြႃးၽူဝ်ႇတြႃး ဢၼ်ဝႃႈၼႆႉ မၼ်းၵေႃႈၵေႇၶႃႈဢေႃႈ။ မိူဝ်ႈၽြႃးပဵၼ်ၸဝ်ႈႁဝ်း ဢမ်ႇပီႈငႅပ်ႈတႄႉ ၵူၼ်းဢၼ်လႆႈမၵ်ႉတြႃးၽူဝ်ႇတြႃးၼႆႉၵေႃႈ ၼမ်ၼႃႇၶႃႈ။ မၼ်းဢမ်ႇၸႂ်ႈၸိူင်ႉၼၼ် ပုင်ႇၼႃးၼႆႉ မၼ်းၵပ်းၵၢႆႇလူၺ်ႈလွင်ႈ ၶဝ်ပီႈငႅပ်ႈ ပီႈငႅပ်ႈ မၼ်းမိူၼ်ၼင်ႇၸိူင်ႉႁိုဝ်ၼႆ မိူၼ်ၼင်ႇတူဝ်မႆႉႁႅင်ႈဢၼ်ၼိုင်ႈဝႃႈ ပေႃးဝႃႈမၼ်းၽူးမႃးယဝ်ႉၼႆၸိုင် မၼ်းတေလႆလူင်း မိူၼ်ၼင်ႇဢဝ်လုၵ်ႉတီႈမႄႈၼမ်ႉလူင် မိူၼ်ၼင်ႇမႄႈၼမ်ႉသရၽူးၼႆႉ မႄႈၼမ်ႉမႁိၼႆႉ မႄႈၼမ်ႉၵွင်းၵႃႇၼႆႉ မႄႈၼမ်ႉယမုၼႃးၼႆႉ ၸိူင်ႉၼႆ မႄႈၼမ်ႉလူင်တင်းမူတ်းတင်းသဵင်ႈၼႆႉၼႆႉ ပေႃးဝႃႈမၼ်းၵႂႃႇသုတ်း မၼ်းတေၵႂႃႇသုတ်းတီႈလႂ် တေၵႂႃႇလႆထိုင်တီႈလႂ်လႃႇ။ ပေႃးလင်ဝႃႈလႆထိုင် ၼမ်ႉမႁႃႇသမုတ်ႉတရႃႇၶႃႈဢေႃႈ ၼမ်ႉပၢင်ႇလၢႆႇၶႃႈဢေႃႈၼႆ။ ပဵၼ်ၼၼ်ၼင်ႇၵဝ်ႇ ၼိပ်ႉပၢၼ်ႇၼႆႉၵေႃႈ မိူၼ်ၼင်ႇၼမ်ႉပၢင်ႇလၢႆႇ။ ယွၼ်ႉပိူဝ်ႈဝႃႈ တူဝ်မႆႉၼၼ်ႉ သင်ဝႃႈမၼ်းဢမ်ႇၶွင်ႈ ဢမ်ႇၶမ် ဢမ်ႇၶမ်ဝႆႉတၢင်းၼႂ်းလႄႈသင် ဢမ်ႇၶမ်ဝႆႉတၢင်းၼွၵ်ႈလႄႈသင် ဢမ်ႇၸူမ်ဝႆႉတၢင်းတႂ်ႈလႄႈသင် ဢမ်ႇၶိုၼ်ႈဝႆႉတၢင်းၼိူဝ်ၼၼ်ႉလႄႈသင် တူဝ်မႆႉပွတ်းၼႆႉ မၼ်းတေႁွတ်ႈထိုင်တီႈလႂ်လႃႇ ပုင်ႇၼႃးၼႆႉဝႃႈ မၼ်းတေႁွတ်ႈထိုင်ၼမ်ႉပၢင်ႇလၢႆႇမၢၼ်ႇမၢၼ်ႇၶႃႈဢေႃႈ။ ယွၼ်ႉပိူဝ်ႈၼၼ်ၼႃႇ မၵ်ႉတြႃးၽူဝ်ႇတြႃးၼႆႉ ၵဝ်သင်ႇသွၼ်ဝႆႉလီယဝ်ႉ။ ၵူၺ်းၵႃႈ ၵူၼ်းႁဝ်းၼႆႉ မၼ်းသမ်ႉဢမ်ႇၸွမ်းၼၼ်ႉၼႃႇ။ မၼ်းမိူၼ်ၼင်ႇတူဝ်မႆႉၼၼ်ႉၼႃႇ မၢင်ပွၵ်ႈမၼ်းတိုၵ်ႉလႆယူႇယူႇလႄႈ သမ်ႉၵႂႃႇၽင် ၵႂႃႇတိတ်းဝႆႉၶႃႈၽင်ႇတၢင်းပုၼ်ႉဝႃႈ။ တိတ်းဝႆႉၽင်ႇတၢင်းပုၼ်ႉ ဢၼ်ဝႃႈၼၼ်ႉ ဢႃႇယတၼတၢင်းၼႂ်း တိတ်းသဵင် တိတ်းႁၢင်ႈ တိတ်းဢၢႆ တိတ်းဢရသႃႇ တိတ်းလွင်ႈတၢင်း တုမ်ႉတိူဝ်ႉၸိူဝ်းၼႆႉ ဢၼ်ၼႆႉႁွင်ႉဝႃႈ ဢႃႇယတၼတၢင်းၼႂ်းဝႃႈ။ ဢႃႇယတၼတၢင်းၼွၵ်ႈၼႆႉ ၵွပ်ႈပိူဝ်ႈမီးႁူဢႃႈ ၵွပ်ႈပိူဝ်ႈမီးတႃ ၵွပ်ႈပိူဝ်ႈမီးသူပ်း ၵွပ်ႈပိူဝ်ႈမီးႁူးလင် ၵွပ်ႈပိူဝ်ႈမီးတူဝ်ဢႃႈ။ ႁူၼႆႉ ၵွပ်ႈပိူဝ်ႈလႆႈထွမ်ႇဝႃႈ၊ မၢၵ်ႇတႃၼႆႉ ၵွပ်ႈပိူဝ်ႈလႆႈႁၼ်ဝႃႈ၊ ႁူးလင်ၼႆႉ ၵွပ်ႈပိူဝ်ႈလႆႈၼူမ်ဝႃႈ၊ လိၼ်ႉၼႆႉ ၵွပ်ႈပိူဝ်ႈလႆႈၸိမ်းတူၺ်း ဢရသႃႇမၼ်းဝႃႈ၊ တူဝ်ၼႆႉ ၵွပ်ႈပိူဝ်ႈလႆႈတုမ်ႉတိူဝ်ႉလႄႈ မၼ်းပဵၼ်ဝႃႈ၊ မၼ်းတိတ်းဝႆႉၽင်ႇပုၼ်ႉၼႆႉ တိတ်းဝႆႉၽင်ႇၼႆႉဝႃႈ။ ၼၼ်ႉၵေႃႈ ၸူမ်လူင်းဝႆႉတၢင်းတႂ်ႈၼႆႉဝႃႈ။ တြႃးၼႆႉ မွၵ်ႇလီလီယူႇလူးဝႃႈ၊ ႁဵတ်းလီလႆႈလီ ႁဵတ်းႁၢႆႉလႆႈႁၢႆႉ။ ၵူၼ်းသမ်ႉဢမ်ႇယုမ်ႇလူး သမ်ႉႁဵတ်းယူႇ ၵႃႈဝႃႈၵႃႈပဵၼ်ၼႃႇ၊ ဢမ်ႇယုမ်ႇဝႃႈ ႁဵတ်းလီလႆႈလီ ဢမ်ႇမီး ႁဵတ်းႁၢႆႉလႆႈႁၢႆႉ ဢမ်ႇမီးလူးၼႆ။ ၼၼ်ႉပွင်ႇဝႃႈ ၸူမ်လူင်းတၢင်းတႂ်ႈဝႃႈၼၼ်။ ၸူမ်လူင်းတၢင်းတႂ်ႈၼႆႉ မိူၼ်ၼင်ႇၸႂ်ႁဝ်းၼၼ်ႉၼႃႇ မီးလေႃးၽၼမ် တေႃးသၼမ် လေႃးၽ တေႃးသ မေႃးႁ မႃႇၼ တိတ်ႉထိၼမ်။ ပေႃးတေႁဵတ်းၵၢၼ်တၢင်းလီမိူဝ်ႈလႂ်လႂ်ၼႆၵေႃႈ ဢမ်ႇတၼ်းယူႇၵေႃႈ ၼႃးၵဝ်ၵေႃႈ လူဝ်ႇႁဵတ်းလူးၼႆႉ သူၼ်ၵဝ်ယင်းတိုၵ်ႉလူဝ်ႇႁဵတ်းယူႇ။ ပီၼႆႉ လူဝ်ႇၼႅတ်ႈႁဵတ်းသူၼ်ဝႆႉ လူဝ်ႇႁဵတ်းၼႃးဝႆႉဢေႃႈ၊ လူဝ်ႇႁဵတ်းတၢင်းၵႃႉတၢင်းၶၢႆဢေႃႈ၊ လူဝ်ႇၽၼ်း လူဝ်ႇၽၼ်းၽိုၼ်းဢေႃႈ၊ လူဝ်ႇႁဵတ်းပၢႆးမၢၵ်ႈမီးဢေႃႈၼႆ။ ၵွပ်ႈပိူဝ်ႈမၼ်းတိတ်းယူႇလွင်ႈ ဢိရိယႃႇတၢင်းၼွၵ်ႈၼႃႇ၊ ၵွပ်ႈပိူဝ်ႈလေႃးၽမၼ်းတိူၵ်ႈဢႃႈ။ ၵွပ်ႈပိူဝ်ႈတေႃးသၼႆႉ ပဵၼ်ႁိုဝ် မႃးႁွင်ႉၵဝ်တိၵ်းတိၵ်း မႃးဢွၼ်ၵဝ်တိၵ်းတိၵ်း ၽႂ်တေလဵင်ႉၵဝ်လႃႇ ၼႃႈႁေႃတေႃႇႁိူၼ်းၵဝ်ၼႆႉ။ ပေႃးၵဝ်ဢမ်ႇႁဵတ်းဢမ်ႇႁႃၼႆ ၽႂ်တေမႃးလဵင်ႉၵဝ်လႃႇ၊ ၶွင်ၶဝ်ၸဝ်ႈတေမႃးလဵင်ႉႁဝ်းၵေႃႈ ဢမ်ႇၸႂ်ႈ။ ဢၼ်ၼႆႉ ၵဵဝ်ႇလူၺ်ႈလွင်ႈတေႃးသဝႃႈၼၼ်။ ၵဵဝ်ႇလူၺ်ႈလွင်ႈမေႃးႁၼႆဝႃႈ ထွမ်ႇတြႃးယူႇၼႆ ပဵၼ်ၵူၼ်း ၶိုၼ်ႈၸိုဝ်ႈဝႃႈ ပဵၼ်ၵူၼ်းပုတ်ႉထသႃႇသၼႃႇသေတႃႉၼႆၵေႃႈ ဢၼ်လႂ်လီ ဢၼ်လႂ်ႁၢႆႉ ဢမ်ႇႁူႉ၊ ဢၼ်လႂ်ပဵၼ်ၵုသူဝ်ႇ ဢၼ်လႂ်ပဵၼ်ဢၵုသူဝ်ႇၵေႃႈ ဢမ်ႇႁူႉ။ ပိူၼ်ႈဝႃႈလီၵေႃႈႁဵတ်းဢႃႈ၊ ပိူၼ်ႈဝႃႈၸိုဝ်ႈၵေႃႈ ႁဵတ်းၵႂႃႇတၢမ်း ၵႃႈမႃး ၵႃႈဝႃႈၵႃႈပဵၼ် မေႃဢဝ်ၺၢၼ်ႇပိင်ႇၺႃႇ ထတ်းသၢင်တူၺ်းၼႆႉ ၵွပ်ႈပိူဝ်ႈမေႃးႁၼမ်ပူၼ်ႉဝႃႈ။ ၵမ်းၼႆႉ မႃႇၼၼႆႉ မႃႇၼၼႆႉ ၽႅၼ်သုင်ဝႃႈ။ ၵဝ်လႆႈႁဵတ်းမႃးၸေးဝႃႈ လွင်ႈၵၢၼ်သင်ၵေႃႈယဝ်ႉဢႃႈ။ တႃႇၼၵေႃႈ ၵဝ်လူႇမႃးၼမ်ဢႃႈ၊ သိၼ်သီႇလၵေႃႈ သွၵ်ႈတႄႇမႃး ၵူႈသိၼ်ၵူႈဝႃႇ။ တြႃးၵေႃႈ ၵဝ်ယၢမ်ႈႁဵတ်းယူႇ ၵူႈပွၵ်ႈၵူႈဝႃႇ။ ဢၼ်ၼႆႉဝႃႈ ပိူၼ်ႈႁွင်ႉဝႃႈ မႃႇၼၽႅၼ်သုင်ဝႃႈ။ တိတ်ႉထိဝႃႈ ၵုမ်ႇၵႃႈႁဵတ်းယူႇတိၵ်းတိၵ်း ၵုမ်ႇၵႃႈၶႂ်ႈလႆႈမၵ်ႉတြႃး ၽူဝ်ႇတြႃး ၵုမ်ႇၵႃႈၶႂ်ႈလႆႈၼိပ်ႉပၢၼ်ႇယူႇတိၵ်းတိၵ်းၼႆ ဝၢၼ်ႈမိူင်းၵေႃႈ ဢမ်ႇမေႃလႆႈပွၵ်ႈ၊ ၵူၼ်းဝၢၼ်ႈၵူၼ်းမိူင်းၵေႃႈ ဢမ်ႇၶိုၼ်ႈယႂ်ႇပွၵ်ႈ၊ လုၵ်ႈလၢၼ်ႁဝ်းၵေႃႈ ဢမ်ႇမေႃၶိုၼ်ႈယႂ်ႇပွၵ်ႈ၊ ၵုမ်ႇၵႃႈၶႂ်ႈယွၼ်းဢဝ်ၼိပ်ႉပၢၼ်ႇၵူၺ်းၼႆ။ ၽႂ်ၶႂ်ႈမိူဝ်းၵေႃႈမိူဝ်းၵွၼ်ႇလႃႈ၊ ၵဝ်တႄႉ ဢမ်ႇပႆႇမိူဝ်းတႄႉ၊ ၵဝ်လူဝ်ႇႁဵတ်းလူဝ်ႇႁႃ သႂ်ႇတွင်ႉသႂ်ႇသႆႈၵဝ်ၼႆ။ ဢၼ်ၼႆႉၵေႃႈ ၸၢင်ႈမီးဝႃႈ ၵူၼ်းမဵဝ်းၼႆႉၵေႃႈ။ မၼ်းၸႂ်ႈၵႃႈပၢၼ်ၽွင်းယၢမ်းမိူဝ်ႈလဵဝ်ၵူၺ်း၊ ၵႃႈပၢၼ်ၽြႃးပဵၼ်ၸဝ်ႈၵေႃႈ ယင်းတိုၵ်ႉမီးဝႃႈၼႆ။ တွၼ်ႈၼင်ႇၽြႃးပဵၼ်ၸဝ်ႈ ပဵၼ်သပ်ႉပၺ်ႇၺုတၺၢၼ်ႇၵွၼ်ႇ၊ ၸဝ်ႈရႁၼ်းတႃႇၼႆႉ ပေႃးတဵမ်ၵႂႃႇသဵင်ႈသဵင်ႈ၊ ၸဝ်ႈဢရိယႃႇၶဝ်ၼႆႉ ပေႃးတဵမ်ၵႂႃႇသဵင်ႈသဵင်ႈ။ ၽြႃးပဵၼ်ၸဝ်ႈၼႆႉ ၶိုၼ်ႈၸႂ်ဝႃႈ သပ်ႉပၺ်ႇၺုတၺၢၼ်ႇၼႆႉ ဢၼ်ၸႂ်ၵူၼ်းႁဝ်းဝူၼ်ႉၸိူင်ႉႁိုဝ် ထၢင်ႇၸိူင်ႉႁိုဝ်ၼၼ်ႉ ၽြႃးပဵၼ်ၸဝ်ႈႁူႉလႆႈမူတ်းမူတ်းသဵင်ႈသဵင်ႈ။ ၵူၺ်းၵႃႈ ပေႃးမၼ်းထုၵ်ႇလႆႈသွတ်ႇၼႆၵေႃႈ ဢမ်ႇသွတ်ႇၼင်ႇၵဝ်ႇ။ ပေႃးမၼ်းမီးပိုၼ်ႉထၢၼ်ၼႆ မီးၸိူဝ်ႉၽၼ်းဝႆႉၵေႃႈ ဝႃႈၵေႃႈ ဝႃႈလွၵ်ႇဝႃႈလၢႆၵူၺ်းဝႃႈ။ ပေႃးမၼ်းမီးဢၵျူဝ်းၽွၼ်းလီသင်ၵေႃႈ ၽြႃးပဵၼ်ၸဝ်ႈႁဝ်းၼႆႉ ဢမ်ႇၸၢင်ႈလၢတ်ႈ ဢမ်ႇၸၢင်ႈသွၼ်ၼင်ႇၵဝ်ႇဝႃႈ၊ ဢမ်ႇၸၢင်ႈႁွတ်ႈထိုင်ၼင်ႇၵဝ်ႇဝႃႈ။ သင်ဝႃႈမၼ်းမီးၽွၼ်းလီတႃႇၵူၼ်းၵေႃႉၼၼ်ႉၼၼ်ႉ သင်ဝႃႈၼႂ်းမိူင်းလႂ် ယူႇၸွၵ်းလႂ် ၸဵင်ႇလႂ်ၼႆၵေႃႈ ပေႃးၽြႃးပဵၼ်ၸဝ်ႈႁဝ်း ဢဝ်ၺၢၼ်ႇတႃသႅင်မၼ်းၸဝ်ႈ မုင်ႈတူၺ်း ပေႃးဝႃႈၸမ်မိူင်းလႅင်းယဝ်ႉၼႆ မၼ်းၸဝ်ႈတေၵႂႃႇသွတ်ႇၽႂ်ဢေႃႈ ၼႂ်းဝၼ်းမိူဝ်ႈၼႆႉ။ သင်ဝႃႈၵူၼ်းၵေႃႉၼၼ်ႉ ထုၵ်ႇတီႈလႆႈတြႃး ၵေႃႉလဵဝ်ၵူၺ်းသေတႃႉၼႆၵေႃႈ ၼႂ်းၵူၼ်းဢၢၼ်ႇႁူဝ်ပၢၵ်ႇ ႁူဝ်မိုၼ်ႇ ႁူဝ်သႅၼ်မၼ်းၼၼ်ႉ သင်ဝႃႈမၼ်းတေထုၵ်ႇလႆႈတြႃး ၵေႃႉလဵဝ်ၵေႃႈ ၽြႃးပဵၼ်ၸဝ်ႈယင်းၸွၵ်းၵႂႃႇၼင်ႇၵဝ်ႇ။ ၸင်ႇဝႃႈ သပ်ႉပၺ်ႇၺုတၺၢၼ်ႇ ဢၼ်ဝႃႈၼၼ်ႉ မဵတ်ႉတႃႇမႁႃႇၵရုၼႃႇ ဢၼ်တေဢမ်ႇမီးဢၼ်တႅၵ်ႈဢႃႈ၊ သုင်လိူဝ်သေၽီသၢင်ၶဝ် တင်းမူတ်းတင်းသဵင်ႈ၊ ဢၼ်မျၢတ်ႈတွၼ်ႈတွၼ်းၵႄႈလိူဝ်ၽြႃးပဵၼ်ၸဝ်ႈၼႆႉ ဢမ်ႇမီးဢၼ်တႅၵ်ႈဢဝ်။ တွၼ်ႈၼင်ႇပဵၼ်မိူဝ်ႈၵႃႈပၢၼ်ၽြႃးပဵၼ်ၸဝ်ႈၼႆႉ ၵူၼ်းဢၼ်ထၢင်ႇၽိတ်းၸိူင်ႉၼၼ်ၵေႃႈ ယင်းၸၢင်ႈမီးယူႇ။ ဢမ်ႇၸႂ်ႈဝႃႈ ၵႃႈပၢၼ်ၽွင်းႁဝ်းယၢမ်းလဵဝ်၊ ပေႃးၵႃႈပၢၼ်ၽွင်းႁဝ်းယၢမ်းလဵဝ် ၶႅၼ်းႁၢႆႉ လႄႈဝႃႈ ပေႃးမႃးဝူၼ်ႉ ဢဝ်မႃးသႂ်ႇဢူၵ်းသႂ်ႇၸႂ်ၵေႃႈ ယင်းၶိုတ်းၵၢပ်ႈၶိုတ်းပၢၼ်ၵွၼ်ႇၵေႃႈ ပိူဝ်ႈသင်ၼႃႇ၊ ၶႂ်ႈတူၺ်းသင် ၶႂ်ႈႁူႉၶႂ်ႈႁၼ်သင်ၵေႃႈ တူၺ်းၼႂ်းၾူၼ်းၵူၺ်းၼႃႇ။ ပပ်ႉလိၵ်ႈၵေႃႈမီး ပေႃးတဵမ်ၵႂႃႇသဵင်ႈသဵင်ႈ။ ၶႂ်ႈတူၺ်း ၶႂ်ႈလူလိၵ်ႈမၢၼ်ႈႁႃႉ လိၵ်ႈတႆးႁႃႉ ၶႂ်ႈလူလိၵ်ႈထႆးႁႃႉ လိၵ်ႈမိူင်းႁႃႉ ၸိူဝ်းၼႆႉ လိၵ်ႈဢင်းၵိတ်ႉႁႃႉ လိၵ်ႈၶႄႇၼႆႉ မၼ်းမီးမူတ်းဢႃႈ ၼႂ်းၵဵဝ်ႇၵပ်းလႆႈလွင်ႈပုတ်ႉထသႃႇသၼႃႇႁဝ်းၼႆႉ။ သင်ဝႃႈမၼ်းၶႃႈၼႆ မၼ်းပေႉဢဝ်ပပ်ႉလိၵ်ႈမႃးဢၢၼ်ႇလူတူၺ်းၼႆၵေႃႈ ပေႃးႁဝ်းၵူတ်းသႂ်ႇၼႂ်းၵူးၵိူဝ်ႇၼႆႉၵေႃႈ မၼ်းဢွၵ်ႇမႃးသဵင်ႈသဵင်ႈ။ ႁဝ်းၶႂ်ႈတူၺ်းသင် ၵဵဝ်ႇလူၺ်ႈလွင်ႈပိင်ႇၺႃႇ ၵဵဝ်ႇလွင်ႈဝိပသ်သၼႃႇၼႆႉ မၼ်းပဵၼ်ႁိုဝ်မီးႁိုဝ်ၼႆၵေႃႈ ၼိပ်ႉပၢၼ်ႇဢၼ်ဝႃႈၼႆႉ ပဵၼ်ႁိုဝ်ၼႆၵေႃႈ ႁဝ်းၵေႃႈတူၺ်းငၢႆႈ။ ၵႃႈပၢၼ်မိူဝ်ႈလဵဝ်ၼႆႉ ၶႅၼ်းၶိုတ်းၵၢပ်ႈၶိုတ်းပၢၼ်လိူဝ်သေၵူႈပွၵ်ႈၵွၼ်ႇ။ ႁဝ်းသွၵ်ႈႁႃလႆႈ ႁဝ်းဢမ်ႇလူဝ်ႇမုင်ႈမွင်းဝႃႈ ႁႂ်ႈၽြႃးပဵၼ်ၸဝ်ႈမႃးၶျွတ်ႈႁဝ်းဢႃႈ။ ပေႃးႁဝ်းၶႂ်ႈႁႃလႆႈ ႁဝ်းတူၺ်းၼႂ်းၾူၼ်းၵေႃႈ ႁႃလႆႈၼင်ႇၵဝ်ႇ။ မၼ်းယင်းၶိုတ်းၵၢပ်ႈၶိုတ်းပၢၼ်တၢၼ်ႇၼႆႉၼႆၵေႃႈ မၼ်းၵေႃႈယင်းတိုၵ်ႉမီးယူႇ။ ၸင်ႇဝႃႈမၼ်းၸူမ်လွင်ႈဝႆႉတၢင်းတႂ်ႈဝႃႈ ဢမ်ႇၸၢင်ႈၵႂႃႇတၢင်းလႂ် ဢမ်ႇၸၢင်ႈတူင်ႉၸၢင်ႈၼိုင်ဢႃႈ။ ဢၼ်ၸူမ်ၼႆႉ မၼ်းၸူမ်ယူႇၼႂ်းဢပႄႇသီႇၽုမ်ႇမိ ၸူမ်ယူႇၼႂ်းၸႂ်ၵူၼ်းႁဝ်းၼႆႉ မၼ်းယူႇၼႂ်းတူဝ်သတ်းတိရိတ်ႉသၢၼ်ႇ ယူႇၼႂ်းၸႂ်ပဵတ်ႉတႃႇ ယူႇၼႂ်းၸႂ်ဢသုရၵၢႆႇ ယူႇၼႂ်းၸႂ်ၼရူၵ်ႉၼၼ်ႉၼႃႇ။ ၵွပ်ႈပိူဝ်ႈသင်ၼႆ ပေႃးဝႃႈမေႃးႁၼမ်ၼႆၵေႃႈ မၼ်းပဵၼ်ၸႂ်တိရိတ်ႉသၢၼ်ႇၼႃႇ။ ပေႃးဝႃႈမႃႇၼသုင်ၼႆၵေႃႈ မၼ်းပဵၼ်ၸႂ်ဢသုရၵၢႆႇပိၼ်ႈၽူၼ်ၼႃႇ။ ပေႃးလေႃးၽယႂ်ႇၼမ်ၼႆၵေႃႈ သမ်ႉပဵၼ်ပဵတ်ႉတႃႇၼႃႇ ပဵၼ်ၸႂ်ပဵတ်ႉတႃႇ။ ပေႃးတေႃးသၵႆႉၸႂ်လမ်ၼႃႇတိၵ်းတိၵ်းၼႆၵေႃႈ သမ်ႉပဵၼ်ၸႂ်ၼရၢႆးၼႃႇ။ ဢၼ်ၼၼ်ႉၼႃႇ မၼ်းၸၼ်လူင်းႁဝ်းလူင်းတၢင်းလုမ်ႈ ၸၼ်ႁဝ်းလူင်းတၢင်းတႂ်ႈတိၵ်းတိၵ်းဝႃႈ။ ၵွပ်ႈပိူဝ်ႈၼၼ်ၼႃႇ ပွတ်းတုမ်မႆႉဢၼ်ၼႆႉၼႆႉ မၼ်းၸၢင်ႈႁွတ်ႈလႆႈၼင်ႇၵဝ်ႇဝႃႈ ၼမ်ႉမႁႃႇသမုတ်ႉတရႃႇဢၼ်ဝႃႈၼၼ်ႉ ဢၼ်မၼ်းႁႅင်ႈဝႆႉတၢင်းၼိူဝ်ၼၼ်ႉလူးၼႆ။ မၢင်ၵေႃႉၼႆႉ ႁဝ်းမႃးႁဵတ်းဝိပသ်သၼႃႇ ႁဵတ်းတႄႉႁဵတ်းၼႃႈ ၶႂ်ႈလႆႈတႄႉၶႂ်ႈလႆႈၼႃႈယူႇ ၼိပ်ႉပၢၼ်ႇဢၼ်ဝႃႈၼႆႉ ၵူၺ်းၵႃႈႁဵတ်းဢမ်ႇၸပ်းလၢႆးမၼ်းၼႃႇ။ ဢၼ်လႂ်ပဵၼ်သမထၵေႃႈဢမ်ႇႁူႉ ဢၼ်လႂ်ပဵၼ်ဝိပသ်သၼႃႇၼႆၵေႃႈဢမ်ႇႁူႉ ႁဝ်းဢမ်ႇၸႅၵ်ႇၽႄလႆႈ။ ပိူၼ်ႈဝႃႈဝိပသ်သၼႃႇၵေႃႈ ဝႃႈၸွမ်းပိူၼ်ႈၸိူင်ႉၼၼ်ၼႃႇ၊ ပိူၼ်ႈဝႃႈသမထၼႆၵေႃႈ ဝႃႈၸွမ်းပိူၼ်ႈၸိူင်ႉၼၼ်ၼႃႇ။ တွၼ်ႈၼင်ႇႁဝ်းၵႂႃႇဝတ်ႉၵႂႃႇဝႃးၼၼ်ႉ ဢၼိၸ်ႉၸပဵၼ်သင် တုၵ်ႉၶပဵၼ်သင် ဢၼတ်ႉတပဵၼ်သင် ႁဝ်းၵေႃႈယင်းဢမ်ႇပႆႇပွင်ႇ။ ပုတ်ႉထင်ႇ သရၼင်ႇ ၵၸ်ႉသႃႇမိ၊ ထမ်ႇမင်ႇ သရၼင်ႇ ၵၸ်ႉသႃႇမိ၊ သင်ႇၶင်ႇ သရၼင်ႇ ၵၸ်ႉသႃႇမိ ပဵၼ်သင် ႁဝ်းၵေႃႈဢမ်ႇပႆႇပွင်ႇ။ ဢထိပ်ႉပႄႇမၼ်းပဵၼ်ႁိုဝ်ၵေႃႈဢမ်ႇပွင်ႇ။ ယေ ၸ ပုတ်ႉထႃႇ ဢတိတႃႇ ၸ ယေ ၸ ပုတ်ႉထႃႇ ဢၼႃႇၵတႃႇ ပၸ်ႉၸုပၼ်ႇၼႃႇ ၸ ယေ ပုတ်ႉထႃႇ ဢႁင်ႇ ဝတ်ႉတႃႇမိ တေႇ သတ်ႉတႃႇ။ ဢၼ်ၼႆႉၵေႃႈ ပဵၼ်ၶေႃႈသင်ႇၵႂၢမ်းသွၼ် ပိူၼ်ႈၵႆႉဢဝ်မႃးဝႆႈၽြႃး မိူဝ်ႈၵၢင်ၼႂ်ၸဝ်ႉ။ ယေ ၸ ပုတ်ႉထႃႇ ဢတိတႃႇၼႃႇ ႁဝ်းဝႆႈသႃထိုင်ၽြႃးပဵၼ်ၸဝ်ႈ တၢင်းလင်ပူၼ်ႉမႃးၼၼ်ႉလႄႈသင် ၼၼ်ႉၵေႃႈ ပၸ်ႉၸုပၼ်ႇ ၽွင်းယၢမ်းမိူဝ်ႈလဵဝ်ၼၼ်ႉလႄႈသင် ဢၼႃႇၵၢတ်ႈတၢင်းၼႃႈၼၼ်ႉလႄႈသင် ၽြႃးၵူႈသူႇသႅၼ်ပႃးၼၼ်ႉ ႁဝ်းၼူပ်ႉၼွမ်းဝႆႈ ၵူႈၶိင်ႇၵူႈၶၢဝ်းယၢမ်း ဝၼ်းဝၼ်းၶုၵ်းၸႂ်လႆႈယူႇ ၵူႈၶိင်ႇၵူႈၶၢဝ်းယၢမ်းဝႃႈ မီးတႄႉ ပဵၼ်တႄႉဝႃႈ ၽြႃးပဵၼ်ၸဝ်ႈဢၼ်ဝႃႈၼၼ်ႉ။ ၽြႃးပဵၼ်ၸဝ်ႈဢၼ်ႁေႃးဝႆႉၼႆႉ ဢမ်ႇပႅတ်ႉလႅၼ်ႁဝ်းၼႆႉ ၽြႃးပဵၼ်ၸဝ်ႈတီႈဢၼ်ၶဝ်ႈသူၼ်မႁႃၶမ်းၵႂႃႇ ၼမ်လိူဝ်သေမဵတ်ႉႁိၼ်မဵတ်ႉသၢႆး မႄႈၼမ်ႉၵွင်းၵႃႇ မႄႈၼမ်ႉယမုၼႃႇ မႄႈၼမ်ႉ သီႇမႄႈတင်းမူတ်းတင်းသဵင်ႈၼႆႉ မႄႈၼမ်ႉသရၽူး မႄႈၼမ်ႉယမုၼႃး မႄႈၼမ်ႉမႁႃသမုတ်ႉတရႃႇ တင်းမူတ်းတင်းသဵင်ႈၼႆႉ မၼ်းမီးတႄႉ ဢၼ်ႁဝ်းၵူဝ်းၵႂႃႇယုမ်ႇယမ်ဝႆႈသႃၼၼ်ႉ ၵွပ်ႈပိူဝ်ႈ ၽြႃးပဵၼ်ၸဝ်ႈတၢင်းလင်ပူၼ်ႉမႃးၼၼ်ႉလႄႈသင်၊ ၽြႃးပဵၼ်ၸဝ်ႈၽွင်းယၢမ်းမိူဝ်ႈလဵဝ်ၼၼ်ႉလႄႈသင်၊ ၽြႃးပဵၼ်ၸဝ်ႈဢၼႃႇၵၢတ်ႈတၢင်းၼႃႈဢၼ်တေမႃးၼၼ်ႉလႄႈသင် ႁဝ်းၵူပ်ႉၵွမ်ႈၼွမ်းဝႆႈယူႇ ၵူႈၶိင်ႇၵူႈၶၢဝ်းယၢမ်း မိူဝ်ႈလုၵ်ႉ မိူဝ်ႈၼင်ႈ မိူဝ်ႈတိုၼ်ႇ မိူဝ်ႈၵႂႃႇမိူဝ်ႈပႆၼႆႉၵေႃႈ ၶုၵ်းၸႂ်လႆႈၽြႃးပဵၼ်ၸဝ်ႈ ၵူႈၶိင်ႇၵူႈၶၢဝ်းယၢမ်း ၼႆႉ ပေႃး ယေ ၸ ပုတ်ႉထႃႇ ဢတိတႃႇ ၸ ယေ ၸ ပုတ်ႉထႃႇ ဢၼႃႇၵတႃႇ ပၸ်ႉၸုပၼ်ႇၼႃႇ ၸ ယေ ပုတ်ႉထႃႇ ဢႁင်ႇ ဝၼ်ႇတႃႇမိ သပ်ႉပတႃႇ။ ယေ ၸ ထမ်ႇမႃႇ ဢတိတႃႇ ၸ ယေ ၸ ထမ်ႇမႃႇ ဢၼႃႇၵတႃႇ ပၸ်ႉၸုပၼ်ႇၼႃႇ ၸ ယေ ထမ်ႇမႃႇ ဢၼႃႇၵတႃႇ ဢၼ်ၼႆႉၵေႃႈ ယေ ၸ ထမ်ႇမႃႇ ဢတိတႃႇ ၸ ယေ ၸ ထမ်ႇမႃႇ ဢၼႃႇၵတႃႇ ပၸ်ႉၸုပၼ်ႇၼႃႇ ၸ ယေ ထမ်ႇမႃႇ ဢႁင်ႇ ဝၼ်ႇတႃႇမိ တေႇသတႃႇ။ ၶေႃႈသင်ႇၵႂၢမ်းသွၼ်ၽြႃးပဵၼ်ၸဝ်ႈ သူလႂ်ပႃးလႂ်ၵေႃႈယဝ်ႉ ဢၼ်ပူၼ်ႉၵႂႃႇ ဢတိၵ်ႈၵႃႇလပူၼ်ႉမႃး ဢၼ်ႁူဝ်မိုၼ်ႇသႅၼ်လၢၼ်ႉသူၼၼ်ႉၼႆႉၵေႃႈ ပဵၼ်ဝႃႇတဢၼတ်ႉတ ၼၼ်ႉၼေႃႈ။ ယေ ၸ ထမ်ႇမႃႇ ဢတိတႃႇၼႃႇ ၼၼ်ႉၵေႃႈ ၽြႃးပဵၼ်ၸဝ်ႈ ဢၼ်တိုၵ်ႉမီးယူႇၼႂ်းပၸ်ႉၸုပၼ်ႇ ၽွင်းယၢမ်းလဵဝ် သႃႇသၼႃႇၽြႃးပဵၼ်ၸဝ်ႈ ၵေႃးတမႁဝ်းၼႆႉ ယင်းတိုၵ်ႉၶဝ်ႈမႃးၼႂ်း 2569 ဝႃႇၼႆႉၼႆႉၵေႃႈ ၶေႃႈသင်ႇၵႂၢမ်းသွၼ်မၼ်းၸဝ်ႈ ၵူႈၶေႃႈၵူႈၵမ်း ၼႂ်း 84,000 ၼႆႉ တိုၼ်းဝႃႈပဵၼ်ဢၼတ်ႉတယူႇယဝ်ႉ။ ၼႆႉၵေႃႈ ႁဝ်းဝၼ်းဝၼ်းၶုၵ်းၸႂ်လႆႈ မိူဝ်ႈတိုၼ်ႇ မိူဝ်ႈၵႂႃႇ မိူဝ်ႈပႆ မိူဝ်ႈလုၵ်ႉ မိူဝ်ႈယၢင်ႈ မိူဝ်ႈၵႂႃႇ ဢမ်ႇလူင်ဢမ်ႇလိုမ်း ၶုၵ်းၸႂ်လႆႈယူႇ ၵူႈၶိင်ႇၵူႈၶၢဝ်းယၢမ်းၶႃႈဢေႃႈ။ ၼႆႉႁဝ်းဝႃႈ ဢၼ်ႁဝ်းဝႆႈသႃထမ်းၼၼ်ႉ ၵွပ်ႈပိူဝ်ႈၽြႃးပဵၼ်ၸဝ်ႈ တၢင်းလင်လႄႈသင် ၽြႃးပဵၼ်ၸဝ်ႈမိူဝ်ႈလဵဝ်ၼၼ်ႉလႄႈသင် ၽြႃးပဵၼ်ၸဝ်ႈဢၼႃႇၵၢတ်ႈတေမႃးၼၼ်ႉၼႆၵေႃႈ လိူဝ်သေၶေႃႈသင်ႇၵႂၢမ်းသွၼ် ဢရိယသဵတ်ႈၸႃႇသီႇပိူင်လႄႈ ဢရိယမၵ်ႉၵပႅတ်ႇပိူင်လႄႈ ၽူဝ်းထိပၵ်ႉၶိယ 37 ပိၵ်ႇထမ်းဢရိယၸဝ်ႈၵိၼ် ဝိၼ်ၶဝ်ႈၼိပ်ႉပၢၼ်ႇ ဢဝ်တင်ႈတႄႇ သတိပထၢၼ်ႇသီႇ သမပထၢၼ်ႇသီႇ ဢိတ်ႉထိပၢတ်ႇသီႇ ပုၸ်ႉၸင်ႇၵၸဵတ်း ၽလႁႃႈ ဢိၼ်ႇတရိယႁႃႈပိူင် ဢရိယမၵ်ႉၵပႅတ်ႇပိူင် ႁူမ်ႈၵၼ်ယဝ်ႉ မီးယူႇ 37 ၼႆႉ ဢၼ်ၼႆႉပဵၼ်ၵူၺ်းသႃႇ ရတၼႃႇၵႅဝ်ႈမျၢတ်ႈၼႂ်းၽြႃးပဵၼ်ၸဝ်ႈ ၼႆႉ ပေႃးတေဢဝ်ၵႂၢင်ႈမၼ်း ပေႃးတေဢဝ်ၵႅပ်ႈၵႅပ်ႈမၼ်းၼႆတႄႉၵေႃႈ ၽြႃးပဵၼ်ၸဝ်ႈသူပူၼ်ႉမႃးၼႆႉသင် ထမ်းတြႃးပဵၼ်ၸဝ်ႈ ဢၼ်တီႈၶေႃႈသင်ႇသွၼ်မၼ်းၸဝ်ႈၼၼ်ႉ ဢတိၵႃႇလပူၼ်ႉမႃးၵေႃႈလီ ပၸ်ႉၸုပၼ်ႇၽွင်းယၢမ်းမိူဝ်ႈလဵဝ်ၼၼ်ႉၵေႃႈလီ ဢၼႃႇၵၢတ်ႈတၢင်းၼႃႈ ဢၼ်တေထိုင်ၼၼ်ႉၵေႃႈလီ လိူဝ်သေဢၼတ်ႉတဝႃႇတၼႆႉ ဢမ်ႇမီးဢၼ်လႂ်ထႅင်ႈ။ ၽြႃးပဵၼ်ၸဝ်ႈႁဝ်းၼႆႉ ပဵၼ်ဢၼတ်ႉတဝႃႇတ ၶေႃႈသင်ႇၵႂၢမ်းသွၼ်ၽြႃးပဵၼ်ၸဝ်ႈၼၼ်ႉ ပဵၼ်ဢၼတ်ႉတဝႃႇတ။ ၼႆႉႁဝ်းၵေႃႈ ဝၼ်းဝၼ်းၶုၵ်းၸႂ်လႆႈ မိူဝ်ႈလုၵ်ႉ မိူဝ်ႈၼင်ႈ မိူဝ်ႈယိုၼ်း မိူဝ်ႈလုၵ်ႉ မိူဝ်ႈၵႂႃႇ မိူဝ်ႈပႆ မိူဝ်ႈၽၢႆႈၼၵ်းၽၢႆႈဝဝ် ဢမ်ႇၸႂ်ႈဝႃႈ ၽၢႆႈၼၵ်းၽၢႆႈဝဝ်လႄႈ ႁဝ်းၶုၵ်းၸႂ်လႆႈ ၽြႃးတြႃးတႄႉၼႆႉ မၼ်းဝၢပ်ႇ ဢမ်ႇၸႂ်ႈၼင်ႇၵဝ်ႇၼႃႇ၊ မၼ်းဢမ်ႇၸႂ်ႈဢၵုသူဝ်ႇၼႃႇ၊ မၼ်းပဵၼ်ၵုသူဝ်ႇသဵင်ႈသဵင်ႈဢႃႈ။ ပေႃးဝႃႈၶုၵ်းၸႂ်လႆႈၼႆႉ ၵွပ်ႈပိူဝ်ႈၼၼ်ၼႃႇ ယေ ၸ သင်ႇၶႃႇ ဢတိတႃႇ ၸ ယေ ၸ သင်ႇၶႃႇ ဢၼႃႇၵတႃႇ ပၸ်ႉၸုပၼ်ႇၼႃႇ ၸ ယေ သင်ႇၶႃႇ ဢႁင်ႇ ဝၼ်ႇတႃႇမိ တေႇသတႃႇ။ ယေ ၸ သင်ႇၶႃႇ ဢတိတႃႇ ၸ ယေ ၸ သင်ႇၶႃႇ ဢၼႃႇၵတႃႇ ပၸ်ႉၸုပၼ်ႇၼႃႇ ၸ ယေ သင်ႇၶႃႇ ဢႁင်ႇ ဝၼ်ႇတႃႇမိ သပ်ႉပတႃႇ။ ၸဝ်ႈသင်ႇၶႃႇၶဝ် တင်းမူတ်းတင်းသဵင်ႈ တီႈပဵၼ်သႃႇဝၵ လုၵ်ႈႁၵ်ႉပုတ်ႉထၶမ်းၽြႃးပဵၼ်ၸဝ်ႈ ဢမ်ႇဝႃႈမႁႃႇသႃႇဝၵ ဢၵ်ႉၶရသႃႇဝၵ ပၵတိသႃႇဝၵ ဢရိယၸဝ်ႈၶဝ်ၵူႈၸဝ်ႈ ၸဝ်ႈဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉမႄႈလူင်သီႇမႄႈ မႄႈၼမ်ႉၵွင်းၵႃႇ မႄႈၼမ်ႉယမုၼႃႇ မႄႈၼမ်ႉသရၽူး မႄႈၼမ်ႉမႁိ ၸိူဝ်းၼၼ်ႉ ဢၼ်ပူၼ်ႉၵႂႃႇ တင်းမူတ်းတင်းသဵင်ႈၼၼ်ႉ ၵွပ်ႈပိူဝ်ႈႁူႉႁၼ်သၽေႃး တီႈၽြႃးပဵၼ်ၸဝ်ႈႁေႃးတြႃး သဵတ်ႈၸႃႇလီလီငၢမ်းငၢမ်းလႄႈ ႁူႉႁၼ်သၽေႃးဢၼတ်ႉတလႄႈ ၸင်ႇလႆႈပဵၼ်လုၵ်ႈႁၵ်ႉၽြႃးပဵၼ်ၸဝ်ႈၵႂႃႇ တၢင်းလင်ပူၼ်ႉမႃးၼၼ်ႉၵေႃႈ ဢမ်ႇၸၢင်ႈဢၢၼ်ႇၼပ်ႉၶပ်ႉလႆႈယဝ်ႉ။ ပၸ်ႉၸုပၼ်ႇ ၽွင်းယၢမ်းလဵဝ် တီႈဢၼ်လႆႈပူၼ်ႉၵႂႃႇၸွမ်းမၼ်းၸဝ်ႈၼၼ်ႉၼႆၵေႃႈ ၼမ်ဝႃႈၼမ်ယဝ်ႉ။ လိူဝ်သေ မႃးႁွတ်ႈထိုင်ၵၢပ်ႈပၢၼ်ၽွင်းယၢမ်းလဵဝ် သႃႇသၼႃႇၽြႃးပဵၼ်ၸဝ်ႈ ပူၼ်ႉမႃး 2569 ဝႃႇၼႆၼႆၵေႃႈ ယင်းတိုၵ်ႉႁွင်ႉႁပ်ႉဢဝ်သႃႇဝၵ ဢၼ်ပဵၼ်ပၵတိသႃႇဝၵၼၼ်ႉ ယင်းတိုၵ်ႉ ၽြႃးပဵၼ်ၸဝ်ႈႁဝ်း ယင်းတိုၵ်ႉႁွင်ႉႁပ်ႉဢဝ်ယူႇ။ ၼႆၵေႃႈ သၢင်ႇထုၵ်ႇမႃးၼႆၵေႃႈ တေပႃးႁဝ်းၵေႃႉၼိုင်ႈ။ ၼၼ်ႉၵေႃႈ ဢၼႃႇၵၢတ်ႈတၢင်းၼႃႈ ဢၼ်တေထိုင်ၼၼ်ႉ မႁႃႇသႃႇဝၵလႄႈသင် ဢၵ်ႉၶရသႃႇဝၵလႄႈသင် ပၵတိသႃႇဝၵလႄႈသင်ၼႆ ယင်းမီးဝႆႉယူႇ ဢၼ်တေသၢင်ႈထႅမ်ပႃႇရမီႇ တႃႇတေဢွၵ်ႇပူၼ်ႉမူၼ်ႉလွတ်ႈ ၸွမ်းၸဝ်ႈဢရိယမဵတ်ႉတႆႇ ၼႂ်းမႁႃႇၽတ်ႉတၵပ်ႈ လူၵ်ႈၵုၼ်ႁူၺ်ႇၼႆႉၼႆ တေလႆႈဢွၵ်ႇပူၼ်ႉမူၼ်ႉလွတ်ႈၵေႃႈ ယင်းတိုၵ်ႉယူႇၼႂ်းမိူင်းတုသိတႃႇဝႆႉယူႇလႄႈ မုင်ႈမွင်း မိူဝ်ႈသႃႇသၼႃႇၽြႃးပဵၼ်ၸဝ်ႈၵေႃးတမ သုတ်းသဵင်ႈၵႂႃႇယဝ်ႉၼႆၵေႃႈ ၵူၼ်းႁဝ်းၼႆႉ ဢႃႇယုမၼ်းတေမိူၵ်ႈလိူင်ႇယူႇတိၵ်းတိၵ်းဝႃႈ 100 ပီယွမ်း 1 ပီ 100 ပီယွမ်း 1 ပီၼႆႉ တေႃႇထိုင်ဢသၢၵ်ႈၵူၼ်းၼႆႉ မီး 10 ပီၵူၺ်းဝႃႈ။ ၵူၼ်းၼႆႉမိူၵ်ႈလိူင်ႇၼႃႇဝႃႈ။ ဢမ်ႇႁူႉပေႃႈ ဢမ်ႇႁူႉမႄႈ ဢမ်ႇႁူႉပီႈ ဢမ်ႇႁူႉၼွင်ႉ ၽႂ်ၶႂ်ႈႁဵတ်းႁင်းၵၼ် ၸိူဝ်းၵေႃႈႁဵတ်းဢႃႈ လိူဝ်ႁၢႆႉလိူဝ်သတ်ႉတဝႃႇၵၼ်ဝႃႈ။ ၼႂ်းၶၢဝ်းတၢင်း 7 ဝၼ်းၼႆႉ ၵူၼ်းၼႆႉ တၢႆဝၢၵ်ႇတၢႆဝိူဝ်မူတ်းမူတ်းဝႃႈ။ ႁဝ်းဝႃႈ မိူဝ်ႈၵႃႈၽၢၼ်ၽွင်းယၢမ်းလဵဝ်ၼႆႉ ပဵၼ်သိုၵ်းပဵၼ်သိူဝ်ၵၼ်ၼႃႇ မိူဝ်ႈလဵဝ်ၼႆႉ။ ဢၼ်လႂ်ၵေႃႈၵႃႈ ဢၼ်လႂ်ၵေႃႈပႅင်းၼၼ်ႉၼႃႇ မိူဝ်ႈလဵဝ်ၼႆႉ ဝၢင်းၵၼ် ႁိမ်ဝၢၼ်ႈႁိမ်မိူင်း ႁိမ်ၼမ်ႉမၼ်းၵၼ် ႁိမ်ဢုၵ်ႉၸႃႇၶူဝ်းၶွင် ယတၼႃႇၵၼ် ၵဝ်ၵေႃႈၵျႃႉလူဝ်ႇမႂ်း မႂ်းၵေႃႈၵျႃႉလူဝ်ႇၵဝ်ၼၼ်ႉၼႃႇ ဢဝ်လွင်ႈတေႃးသ ဢဝ်လွင်ႈတိတ်ႉထိၸဝ်ႈၵဝ်ႇ ဢဝ်လွင်ႈတၢင်းၶႂ်ႈပဵၼ်ယႂ်ႇၸဝ်ႈၵဝ်ႇၼၼ်ႉလႄႈ တဵၵ်းတဵင်ပိူၼ်ႈၵႂႃႇၼႆႉ လႆႈဝႃႈ မိူဝ်ႈၵႃႈပၢၼ်ၽွင်းယၢမ်းလဵဝ်လဵဝ် ယင်းပႆႇၶိုၵ်ႉတိူဝ်ႉဝႃႈ ပေႃးဝႃႈ ဢၼႃႇၵၢတ်ႈတၢင်းၼႃႈမႃးၼႆႉ ႁၢႆႉလိူဝ်ၼႆႉထႅင်ႈဝႃႈ။ ၵွပ်ႈပိူဝ်ႈၼၼ်ၼႃႇ တႄႇဝၢႆးသေၼၼ်ႉမႃး ဢသၢၵ်ႈၵူၼ်းၼႆႉ ၸင်ႇလီ 100 ပီၶိုၼ်ႈ 1 ပီ 100 ပီၶိုၼ်ႈ 1 ပီဢႃႈ။ ၵူၼ်းၼၼ်ႉ ၵူၼ်းႁႄႉ ၵွပ်ႈပိူဝ်ႈၵူၼ်းၼႆႉ မၼ်းတၢႆဝၢၵ်ႇတၢႆဝိူဝ်ၼေႃႈ ပေႃးမိူၼ်ၼင်ႇ မႅင်းမဝ်ႈဝိၼ်ၶဝ်ႈၽႆး ဢၼ်ဝႃႈၼၼ်ႉၼႃႇ ၵေႃႈတၢႆဝၢၵ်ႇတၢႆဝိူဝ် တူဝ်ၵမ်ႇၽႃႇၼႆႉ။ ၵူၼ်းၼၼ်ႉ ၵူဝ်တၢႆၵေႃႈ ပွၵ်ႈၶဝ်ႈၼႂ်းထိူၼ်ႇၼႂ်းထမ်ႈ ၸမ်ႉၵမ်သိၼ် ဢမ်ႇၶႃႈဢမ်ႇတူဝ် ဢမ်ႇၸႂ်ႈပိူၼ်ႈတၢႆ ယူႇၼႂ်းသိၼ်ၼႂ်းထမ်းၶိုၼ်း။ ဢသၢၵ်ႈၵူၼ်းၼႆႉ သမ်ႉၶိုၼ်းတူဝ်းတွၼ်းမႃးၶိုၼ်းဝႃႈ 100 ပီၶိုၼ်ႈ 1 ပီ 100 ပီၶိုၼ်ႈ 1 ပီဝႃႈ တေႃႇထိုင်ဢၢၼ်ႇၼပ်ႉၶပ်ႉဢမ်ႇလႆႈဝႃႈ ဢသၢၵ်ႈၵူၼ်းၼႆႉ ၼမ်လိူဝ်သေၽီ ၼမ်လိူဝ်သေသၢင်ၵွၼ်ႇဝႃႈ ပေႃးတေဢဝ်ဢသၢၵ်ႈၵူၼ်းဝႃႈၼႆ။ ၵႃႈၼႆႉ ဝၢႆးသေၼၼ်ႉမႃးၼႆႉ သမ်ႉလူင်းမႃးၶိုၼ်းဝႃႈ 100 ပီယွမ်း 1 ပီ 100 ပီၼိုင်ႈယွမ်း 1 ပီ တေႃႇထိုင်ဢသၢၵ်ႈၵူၼ်းၼႆႉ မီးယူႇ 80,000 ပီဝႃႈ 100,000 ပီၼႃႇ ၶဝ်ဝႃႈ 100,000 ပီၼႆႉ 80,000 ပီၼႆႉ။ ၵႃႈၼႆႉ ၶၢဝ်းယၢမ်းၼၼ်ႉၼႆႉ ၽြႃးပဵၼ်ၸဝ်ႈ ဢရိယမဵတ်ႉတႆႇ တီႈပဵၼ်ၼေႃႇလွင်းၸဝ်ႈႁဝ်း ယင်းတိုၵ်ႉယူႇသွၼ်ႈၼႂ်းမိူင်းတုသိတႃႇ ဢၼ်ယူႇၼႂ်းၸၼ်ႉထူၼ်ႈသီႇ ၼႂ်းမိူင်းၽီႁူၵ်းၶူင်းၼၼ်ႉ ယူႇၼႂ်းၸၼ်ႉထူၼ်ႈသီႇၼၼ်ႉ ၸင်ႇလီလူင်းမႃးတႄႇပတိသၼ်ႇထိ မႃးၵျၢင်ႉတိုဝ်းၵမ်ၼႆႉ ဢမ်ႇပူၼ်ႉ 7 ဝၼ်းၵေႃႈ ပဵၼ်ၽြႃးပဵၼ်ၸဝ်ႈဢႃႈ။ ဢႃႇယုမၼ်းၸဝ်ႈ မိူဝ်ႈၵၢပ်ႈၼၼ်ႉ မီးယူႇ 80,000 ပီဝႃႈ။ ဢၼ်ၼၼ်ႉၼႃႇ သႃႇဝၵ တင်းမူတ်းတင်းသဵင်ႈၼႆႉ ၼႆႉၵေႃႈ တေပွင်ႇပွၵ်ႈၶိုၼ်ႈပဵၼ်မႃး မႁႃႇသႃႇဝၵလႄႈသင် ဢၵ်ႉၵရသႃႇဝၵလႄႈသင် ပၵတိသႃႇဝၵလႄႈသင် ဢရိယၶဝ်ၸဝ်ႈၸိူဝ်းၼႆႉ ပွၵ်ႈႁႂ်ႈတဵမ်ၵႂႃႇသဵင်ႈသဵင်ႈဝႃႈ ၼမ်ၼႃႇဝႃႈ။ ဢၼ်ၼၼ်ႉၵေႃႈ မၼ်းတိုၼ်းမီးဝႆႉတင်းၼႃႇၼႆဝႃႈ ဢၼ်ႁဝ်းယုမ်ႇယမ်ၵိူဝ်းလီၽြႃး ပေႃးတေဢဝ်ၵႂၢမ်းတၢင်းၼႆႉဝႃႈၼႆတႄႉၵေႃႈ ႁဝ်းတေဢမ်ႇပေႃးလႆႈၵႆႉႁေႃးၵၼ်ၼေႃႈ။ တၢင်းပွတ်းဢွၵ်ႇၶူင်းၼႆႉ ႁဝ်းၵႆႉႁေႃးၵၼ်ၼႃႇ မိူၼ်ၼင်ႇ ၼႆႉ ၵႂၢမ်းႁေႃးၶူးဝႃးပေႃႈဝုၼ်းၸုမ်ႉၼႆႉသင် ၵႂၢမ်းပွတ်းဢွၵ်ႇၶူင်းဢႃႈ ပေႃးတေဝႃႈတႄႉ ပိူၼ်ႈၵႆႉႁေႃးဝႃႈ ယေ ၸ ပုတ်ႉထႃႇ ဢတိတႃႇ ၸ ယေ ၸ ပုတ်ႉထႃႇ ဢၼႃႇၵတႃႇ ပၸ်ႉၸုပၼ်ႇၼႃႇ ၸ ယေ ပုတ်ႉထႃႇ ဢႁင်ႇ ဝၼ်ႇတႃႇမိ တေႇ သ ၸ ယေ ၸ ထမ်ႇမႃႇ ဢတိတႃႇ ၸ ယေ ၸ ထမ်ႇမႃႇ ဢၼႃႇၵတႃႇ ပၸ်ႉၸုပၼ်ႇၼႃႇ ၸ ယေ ထမ်ႇမႃႇ ဢႁင်ႇ ဝၼ်ႇတႃႇမိ တေႇ သ ၸ ယေ ၸ သင်ႇၶႃႇ ဢတိတႃႇ ၸ ယေ ၸ သင်ႇၶႃႇ ဢၼႃႇၵတႃႇ ပၸ်ႉၸုပၼ်ႇၼႃႇ ၸ ယေ သင်ႇၶႃႇ ဢႁင်ႇ ဝၼ်ႇတႃႇမိ တေႇ သ တႃႇ ၼႆႉၼႃႇ။ ဢၼ်ၼၼ်ႉ ပွင်ႇဝႃႈ ဢၼ်ႁဝ်းဝႆႈၽြႃးတြႃးသင်ႇၶႃႇ ပေႃးဝႃႈတၢင်းၼႆႉတႄႉ ပိူၼ်ႈႁွင်ႉဝႃႈ ပုတ်ႉထင်ႇ သရၼင်ႇ ၵၸ်ႉသႃႇမိ၊ ထမ်ႇမင်ႇ သရၼင်ႇ ၵၸ်ႉသႃႇမိ၊ သင်ႇၶင်ႇ သရၼင်ႇ ၵၸ်ႉသႃႇမိ။ ဢၼ်ၼႆႉ ယေႃႈၵႅပ်ႈမၼ်း ၵဝ်ၶႃႈ ယုမ်ႇယမ်ၼွပ်ႉၼမ်းဝႆႈ ၶုၵ်းၸႂ်လႆႈ ၶႆႈၸႂ်ထိုင် ၵူႈဝၼ်းၶမ်ႈၼႂ် မိူဝ်ႈလုၵ်ႉမိူဝ်ႈၵႂႃႇ မိူဝ်ႈပႆမိူဝ်ႈယၢင်ႈမိူဝ်ႈၵႂႃႇ ၸိူဝ်းၼႆႉၼႆၵေႃႈ ၽြႃးပဵၼ်ၸဝ်ႈဢၼ်ဝႃႈၼၼ်ႉ မီးတႄႉ တင်းလင်ပူၼ်ႉမႃးလႄႈသင် မိူဝ်ႈလဵဝ်ၼႆႉလႄႈသင် ဢၼႃႇၵၢတ်ႈဢၼ်တေထိုင်ၼၼ်ႉလႄႈသင် တိုၼ်းမီးယူႇမၼ်ႈမၼ်ႈ။ ၵဝ်ၶုၵ်းၸႂ်လႆႈ ၶႆႈၸႂ်ထိုင် ၵူႈၶိင်ႇၵူႈၶၢဝ်းယၢမ်း ဢမ်ႇလူင်ဢမ်ႇလိုမ်းၼႆႉ ဢၼ်ႁဝ်းယုမ်ႇယမ်ယတၼႃႇ ဢၼ်ၼႆႉ ႁဝ်းၸင်ႇတေဝႃႈ ပဵၼ်ၵူၼ်းပုတ်ႉထသႃႇသၼႃႇ ဢၼ်ၸႅတ်ႈ ဢမ်ႇၸႂ်ႈဝႃႈယုမ်ႇ ၽီထိူၼ်ႇ ၽီႁူၺ်ႈ ၽီထမ်ႈ ၽီပႃႇ ပဵၼ်တီႈသရၼၵုင်ႇ ဢမ်ႇၸႂ်ႈ။ သရၼၵုင်ႇ ဢၼ်ႁဝ်းယုမ်ႇယမ်ၵိူဝ်းလီၼႆႉ လိူဝ်သေၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈၼႆႉ ဢၼ်မျၢတ်ႈလိူဝ်သေၼႆႉၼႆႉ ဢမ်ႇမီးဢၼ်လႂ်ဢႃႈ။ ၽီပိူၼ်ႈၵေႃႈဝႆႈ သၢင်ပိူၼ်ႈၵေႃႈဝႆႈ ၽီႁူၺ်ႈ ၽီလွႆ ၽီၵူႈၸိူဝ်ႉၵူႈသမ်ႇသႅၼ်းပိူင် ၽီၸတုမႁႃႇရႃႇၸိၵၶဝ်ၼႆႉၵေႃႈ ပဵၼ်ဢၼ်ၵိူဝ်းလီယုမ်ႇယမ် ဝႆႈသႃပုတ်ႉထၽြႃးပဵၼ်ၸဝ်ႈႁဝ်း ပဵၼ်ၽီဢၼ်ၵမ်ႈၼမ်ၼႆႉ ပဵၼ်ၽီပုတ်ႉထသႃႇသၼႃႇပၢႆးၼမ်ၼႆႉ။ ဢၼ်ၼႆႉ ဢၼ်ႁဝ်းယုမ်ႇယမ် ပုတ်ႉထင်ႇ သရၼင်ႇ ၵၸ်ႉသႃႇမိ၊ ထမ်ႇမင်ႇ သရၼင်ႇ ၵၸ်ႉသႃႇမိ၊ ၶေႃႈသင်ႇၵႂၢမ်းသွၼ်ၶွင်မၼ်းၸဝ်ႈ ပေႃးတေႁူႉႁူဝ်တင်းမူတ်းတင်းသဵင်ႈ ဢၼ်ႁွင်ႉဢၼတ်ႉတဝႃႇတၼၼ်ႉ ဝၼ်းဝၼ်းၶိုၼ်းလႂ် မိူဝ်ႈၼင်ႈ မိူဝ်ႈလုၵ်ႉ မိူဝ်ႈပႆ မိူဝ်ႈၵႂႃႇ မိူဝ်ႈၵိၼ် မိူဝ်ႈၵဵဝ်ႉ မိူဝ်ႈၽၢႆႈဝဝ်ၽၢႆႈၼၵ်း မိူဝ်ႈၵႂႃႇ မိူဝ်ႈပႆယူႇ တိုၼ်းၶုၵ်းၸႂ်လႆႈ ၶႆႈၸႂ်ထိုင် ဢၼတ်ႉတသၽေႃးၼႆႉယူႇ ၵူႈၶိင်ႇၵူႈၶၢဝ်းယၢမ်းယဝ်ႉၶႃႈ ၼႆဝႃႈ။ ႁဝ်းဝႃႈ ပေႃးတေဢဝ်ဝႃႈထမ်းဝႃႈၼႆတႄႉၵေႃႈ မၼ်းၼမ်ၼႃႇလူးၼေႃႈ မၼ်းပေႉဝူၼ်ႉ။ ပေႃးတေဢဝ်ဝႃႈၼႆ မီးပဵၼ် 84,000 ၼႃႇ။ ပေႃးတေဝူၼ်ႉၵႂႃႇ ၵူႈၶေႃႈၵူႈၵမ်းၼႆႉ မၼ်းၼမ်ၼႃႇလႃးလႃးၼၼ်ႉၼႃႇ။ ဢၽိထမ်ႇမႃႇ သုတ်ႉတၼ်ႇတႃႇ ဝိၼႆးၼႆႉ မၼ်းၸႅၵ်ႇၽႄၵိင်ႇ ၸႅၵ်ႇၽႄဝႆ ၸႅၵ်ႇၽႄမွၵ်ႇ မၼ်းၼမ်ၼႃႇ။ ၵူၺ်းၵႃႈ ပေႃးတေမႃးႁူႉႁူဝ် မူတ်းမူတ်းသဵင်ႈသဵင်ႈၼႆၵေႃႈ သပ်ႉပေႇ ထမ်ႇမႃႇ ဢၼတ်ႉတႃႇ ထမ်းတင်းသဵင်ႈၼႆႉ ပဵၼ်ဢၼတ်ႉတတူဝ်လဵဝ်။ ဢၼ်ၼႆႉ မိူဝ်ႈႁဝ်းယူႇ မိူဝ်ႈႁဝ်းလုၵ်ႉ မိူဝ်ႈႁဝ်းၵႂႃႇ မိူဝ်ႈႁဝ်းပႆ ၼႆႉၵေႃႈ ၶုၵ်းၸႂ်လႆႈ ၵူႈၶိင်ႇၵူႈၶၢဝ်းယၢမ်း ဢမ်ႇလူင်ဢမ်ႇလိုမ်း။ သင်ႇၶင်ႇ သရၼင်ႇ ၵၸ်ႉသႃႇမိ ၼႆႉ ၶုၵ်းၸႂ်လႆႈ သင်ႇၶႃႇၶဝ်ၸဝ်ႈ တင်ႈတႄႇ မႁႃႇသႃႇဝၵ ဢၵ်ႉၶရသႃႇဝၵ ပၵတိသႃႇဝၵ ၵူႈၸဝ်ႈၵူႈပႃး တီႈပဵၼ်လုၵ်ႈႁၵ်ႉ ပုတ်ႉထၽြႃးပဵၼ်ၸဝ်ႈ တီႈမေႃဢဝ်ၶေႃႈသင်ႇၵႂၢမ်းသွၼ် ၽြႃးပဵၼ်ၸဝ်ႈၼႆႉ မႃးပၢၵ်ႈၼႄသဵၼ်ႈတၢင်းႁဝ်း ႁႂ်ႈပေႃးလႆႈႁူႉ ႁႂ်ႈႁဝ်းပေႃးလႆႈပွင်ႇၸႅင်ႈလႅင်းၸႂ်။ ဢၼ်ႁဝ်းဢမ်ႇႁူႉၵေႃႈ ႁဝ်းလႆႈႁူႉ၊ ဢၼ်ႁဝ်းဢမ်ႇႁၼ်ၵေႃႈ ႁဝ်းလႆႈႁၼ်၊ ဢၼ်ႁဝ်းဢမ်ႇလႆႈထူပ်းၵေႃႈ ႁဝ်းလႆႈထူပ်းမႃး၊ လႆႈႁႂ်ႈႁဝ်းၸိမ်းတူၺ်း ဢရသႃႇ ၼမ်ႉဝၢၼ်တြႃးၼႆႉ ဢၼ်ၼႆႉ ႁဝ်းၶုၵ်းၸႂ်လႆႈ ၶႆႈၸႂ်ထိုင်ၶဝ်ၸဝ်ႈ ၵူႈၶိင်ႇၵူႈၶၢဝ်းယၢမ်း။ ဢဝ်လွင်ႈတၢင်းၶေႃႈသင်ႇသွၼ်ၼႃႇ၊ ဢဝ်ဢၼ်လွင်ႈတၢင်းလီၶေႃႈသင်ႇသွၼ်ၼႃႇ။ ဢၼ်ၼၼ်ႉၼႃႇ ၸင်ႇလႆႈဝႃႈ ပဵၼ်သရၼၵုင်ႇ ဢၼ်ႁဝ်းယုမ်ႇယမ်ၵိူဝ်းလီ ဢမ်ႇမီးဢၼ်တႅၵ်ႈဝႃႈ။ ၼႆႉ ဢၼ်ႁဝ်းဝႆႈၼႆႉၵေႃႈ မၼ်းပဵၼ်တြႃးၼၼ်ႉၼႃႇၼေႃႈ။ ပေႃးႁဝ်းမေႃဢဝ် ပေႃးဢမ်ႇမေႃဢဝ်ၵေႃႈ မၼ်းဢမ်ႇၸႂ်ႈတြႃးၼၼ်ႉၼႃႇ။ ဝႆႈပဵတ်းဝႆႈၵႆႇ ၸိူဝ်းၼႆႉၼႃႇ မၢင်ပွၵ်ႈဝႆႈဢမ်ႇထိုင်သၢမ်ၵမ်းၼေႃႈ မၢင်ပွၵ်ႈၼႆႉ ႁဝ်းႁၼ်ၼႆႉ တၵႃႇႁဝ်းၶဝ်ဝႆႈၽြႃးၼႆႉ မၢင်ပွၵ်ႈၼႆႉ ၼိုင်ႈသွင်ၼႆႉ ပေႃးၵိုတ်းယဝ်ႉၼႃႇ ၵေႃႈၸၢင်ႈမီးၼႃႇၼေႃႈ။ မၢင်ပွၵ်ႈဝႆႈပူၼ်ႉၵႂႃႇၵေႃႈၸၢင်ႈမီးဢႃႈ၊ ဝႆႈပဵၼ်သီႇပွၵ်ႈႁႃႈပွၵ်ႈၵေႃႈမီးၼင်ႇၵဝ်ႇ။ ၵူၺ်းၵႃႈ ၵမ်ႈၼမ်ၵႆႉပဵၼ်ဢႃႈ၊ မၢင်ပွၵ်ႈဝႆႈ မၼ်းလိုမ်းဢဝ်လူး၊ ၼိုင်ႈပွၵ်ႈသွင်ပွၵ်ႈဢႃႈယဝ်ႉ၊ မၢင်ပွၵ်ႈဝႆႈပွၵ်ႈလဵဝ်ၵူၺ်း။ ဢၼ်ၼၼ်ႉပွင်ႇဝႃႈ မၼ်းတဵမ်ထူၼ်ႈဢႃႈၼၼ်ႉ။ ပေႃးဝႆႈၵေႃႈလူဝ်ႇဝႆႈထိုင်သၢမ်ၵမ်းဢႃႈၼေႃႈ။ ဢဝ်ဝႃႈ ဝႆႈၽြႃး ဝႆႈတြႃး ဝႆႈသင်ႇၶႃႇ။ သင်ႇၶႃႇၼႆႉ ႁဝ်းယိူင်းၸူးထိုင် မႁႃႇသႃႇဝၵ ဢၵ်ႉၶရသႃႇဝၵ ပၵတိသႃႇဝၵ ၵေႃႉဢၼ်ပဵၼ်ၶူးသြႃႇသုမႃးႁဝ်းၸိူဝ်းၼႆႉ ႁဝ်းၶုၵ်းၸႂ်လႆႈ မၼ်းပဵၼ်ဢၼ်လဵဝ်ၵၼ်မူတ်းၼႃႇ သင်ႇၶႃႇတူဝ်ၼၼ်ႉ။ ဢၼ်ၼႆႉ ႁဝ်းသမ်ႉပွၵ်ႈၶိုၼ်းမႃးတီႈမိူဝ်ႈၸဝ်ႉ ဢၼ်ႁဝ်းဝႃႈၼၼ်ႉ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈဝႃႈ မၼ်းတိတ်းၸပ်းၵပ်းဝႆႉ။ ၵွပ်ႈပိူဝ်ႈဢၼ်ႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉၼႃႇၼေႃႈ၊ ၵႂႃႇတၢင်းလႂ် ယူႇတၢင်းလႂ် ႁဵတ်းတၢင်းလႂ် ၵွပ်ႈပိူဝ်ႈႁဝ်းၵေႃႈထၢင်ႇဝႃႈ ဢၼ်ႁဝ်းႁဵတ်းၼႆႉ ၸႂ်ႈယဝ်ႉ မၢၼ်ႇယဝ်ႉ။ ၵူၺ်းၵႃႈ ၸႂ်ႁဝ်းမၼ်းယင်းဢမ်ႇပိူင်ႈၼႃႇ၊ ႁဝ်းႁူႉလူၺ်ႈတူဝ်ၽႂ်ၸႂ်မၼ်းဢေႃႈ။ ႁဝ်းႁဵတ်းမႃးႁိုင်သေတႃႉၼႆၵေႃႈ လေႃးၽႁဝ်းယင်းတိုၵ်ႉၼမ်၊ လေႃးၽႁဝ်းယင်းတိုၵ်ႉမိူၼ်ၵဝ်ႇ၊ တေႃးသႁဝ်းယင်းတိုၵ်ႉၼမ်၊ တေႃးသႁဝ်းတိုၵ်ႉမိူၼ်ၵဝ်ႇ၊ မေႃးႁႁဝ်းတိုၵ်ႉၼမ်၊ မေႃးႁႁဝ်းတိုၵ်ႉမိူၼ်ၵဝ်ႇၼႆ ပွင်ႇဝႃႈ မၼ်းပႆႇၶိုတ်းၸၼ်ႉတိူဝ်ႉ ဢၼ်ႁဝ်းႁဵတ်းမႃးၼၼ်ႉ။ ဢၼ်ႁဝ်းလႆႈၵျၢင်ႉတြႃးမႃး ၼမ်ၵိူဝ်ႈၵေႃႈယဝ်ႉဢႃႈ၊ ဢၢၼ်ႇႁူ 40-50 ပီမိူင်းၵေႃႈယဝ်ႉဢႃႈ။ ပေႃးၸႂ်ႁဝ်းယင်းဢမ်ႇပိူင်ႈ ႁဝ်းယင်းၶႂ်ႈလႆႈယူႇတိၵ်းတိၵ်း ယင်းမီးတေႃးသ ၸႂ်လမ်ၸႂ်ၵမ်ႇ ၶီႈပွင်ႉၶီႈထႃႉၶီႈလၢဝ်တိၵ်းတိၵ်းၼႆ ပွင်ႇဝႃႈ ႁဝ်းဢမ်ႇပႆႇၶိုတ်းၸၼ်ႉ၊ ႁဝ်းယင်းယၢင်ႈတၢင်းၽိတ်းမၼ်းယူႇ။ မၼ်းပဵၼ်ဝိပသ်သၼႃႇ၊ မၼ်းပႆႇၽႃႇသပ်းတတ်းပႅတ်ႈၵိလေႇသႃႇဢွၵ်ႇသေဢၼ်တိူဝ်ႉ။ ၼႂ်းမႄႈၼမ်ႉလူင်ၼႆႉ မႄႈၼိုင်ႈၵေႃႈ ဢမ်ႇပႆႇၶၢမ်ႈပူၼ်ႉတိူဝ်ႉ၊ ၼႂ်းမႄႈၼမ်ႉမႁႃႇသမုတ်ႉတရႃႇ ၼႂ်းမေႃးၶလူင်သီႇမႄႈၼႆႉ ဢၼ်ၼႆႉ ႁဝ်းႁူႉလူၺ်ႈတူဝ်ၽႂ်ၸႂ်မၼ်းၼႃႇ။ ပေႃးမိူဝ်ႈလႂ်ၼႆႉ ႁဝ်းယင်းဢမ်ႇပႆႇၶၢမ်ႈပူၼ်ႉတိူဝ်ႉၼႆ ယႃႇပေဝႆႉဝၢင်းၸႂ်တိူဝ်ႉဝႃႈ။ တႃႇၼၵေႃႈ ဢမ်ႇၸွႆႈႁဝ်းလႆႈ၊ သီႇလၵေႃႈ ဢမ်ႇၸွႆႈႁဝ်းလႆႈ၊ သမထၵေႃႈ ဢမ်ႇၸွႆႈလႆႈ၊ ပေႃးႁဝ်းဢမ်ႇႁဵတ်းဝိပသ်သၼႃႇ။ သမထၼႆႉ မၼ်းႁဵတ်းႁႂ်ႈၸႂ်ၼိမ် ႁဵတ်းႁႂ်ႈဢႃႇယုင်ႇၵိူတ်ႇ။ ပိူၼ်ႈႁွင်ႉဝႃႈ ႁႃပိင်းၺၢပ်ႈ ႁၼ်ပိင်းၺၢပ်ႈ လႆႈပိင်းၺၢပ်ႈ ပဵၼ်ပိင်းၺၢပ်ႈ။ ပေႃးဝူၼ်ႉထိုင်ပုတ်ႉထူဝ်း ပုတ်ႉထူဝ်းၼႆၵေႃႈ ၽြႃးပဵၼ်ၸဝ်ႈတေပွင်ႇမႃး။ ပေႃးဝူၼ်ႉထိုင်ထမ်ႇမေႃး ထမ်ႇမေႃးၼႆၵေႃႈ ၽြႃးပဵၼ်ၸဝ်ႈၶဝ်တေ ထမ်းဢၼ်ဝႃႈၼၼ်ႉ မၼ်းတေပွင်ႇမႃး။ ၵူၺ်းၵႃႈ မၼ်းပဵၼ်လွၵ်းလၢႆးသမထသဵင်ႈသဵင်ႈဢႃႈ။ ၼႂ်းဢၼုသတိ 10 ၼႃႇ သမထၼႆႉ ဢဝ်သတိဢွၼ်ႁူဝ်ၼၼ်ႉၼႃႇ။ ဢသုၽ 10 ၵေႃႈ ပဵၼ်သမထၼၼ်ႉၼႃႇ။ တူၺ်းၵူၼ်းတၢႆၼႆႉ တူၺ်းၵူၼ်းတူႇၵူၼ်းပဵၼ်ၼႆႉ ၸိူဝ်းၼႆႉ တူၺ်းၵူၼ်းယူႇလီၸိူဝ်းၼႆႉ ၼႆႉၵေႃႈ ပဵၼ်ဢသုၽသဵင်ႈသဵင်ႈဢႃႈ။ ဢရူပ်ႈသီႇၼႆႉ ၽြူမ်ႇမဝိႁၢၼ်သီႇၵေႃႈ မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇၼၼ်ႉ ဢၼ်ၼႆႉၵေႃႈ ပဵၼ်သမထ။ မိူၼ်ႁဝ်းၵႂႃႇၼွၼ်းဝတ်ႉၼွၼ်းဝႃးၵေႃႈ မိူၼ်ၼၼ်ၼင်ႇၵဝ်ႇ။ ပိူၼ်ႈဝႃႈ ဢၼိၸ်ႉၸၵေႃႈ ဢၼိၸ်ႉၸ ၸွမ်းပိူၼ်ႈ၊ တုၵ်ႉၶၵေႃႈ တုၵ်ႉၶၸွမ်းပိူၼ်ႈ၊ ဢၼတ်ႉတၼႆႉၵေႃႈ ဢၼတ်ႉတၸွမ်းပိူၼ်ႈ။ ဢၼိၸ်ႉၸသမ်ႉပဵၼ်သင်၊ တုၵ်ႉၶသမ်ႉပဵၼ်သင်၊ ဢၼတ်ႉတပဵၼ်သင် ဢမ်ႇပွင်ႇဢႃႈ။ ၸွင်ႇဝႃႈႁဝ်းႁဵတ်းယူႇ ႁဝ်းသမ်ႉဢမ်ႇႁူႉ ဢမ်ႇႁူႉသမ်ႉႁဵတ်းၼႆ ၽိတ်းယူႇတိၵ်းတိၵ်းဝႃႈ။ ႁဵတ်းသင်ၵေႃႈ ႁဵတ်းယူႇ ဢမ်ႇႁူႉ ဢမ်ႇႁူႉႁဵတ်းၼၼ်ႉ ၽိတ်းတိၵ်းတိၵ်းဝႃႈ။ ၵွပ်ႈပိူဝ်ႈၼၼ် ႁဝ်းႁဵတ်းၵေႃႈ ႁဝ်းလူဝ်ႇႁူႉ၊ ဢၼ်ႁဝ်းႁူႉၼၼ်ႉ ႁဝ်းလူဝ်ႇႁဵတ်းၼႃႇ၊ မၼ်းၸင်ႇတေမၢၼ်ႇဝႃႈ။ ၵွပ်ႈပိူဝ်ႈၼၼ် မၼ်းပဵၼ်တီႈဢၼ်ပိုင်ႈဢိင်ၵိူဝ်းလီလႆႈတႄႉတႄႉဝႃႈ။ တႃႇတေပိုင်ႈဢိင်ၵိူဝ်းလီလႆႈတႄႉတႄႉၼၼ်ႉၼႆႉ ႁဝ်းလူဝ်ႇႁဵတ်းဝိပသ်သၼႃႇ။ ႁဵတ်းၵၢၼ်တႃႇတေလႆႈမၵ်ႉလႆႈၽူဝ်ႇဝႃႈ တီႈဢၼ်ၽြႃးပဵၼ်ၸဝ်ႈႁဝ်းႁေႃးဝႆႉ သင်ႇဝႆႉ သွၼ်ဝႆႉၼၼ်ႉ။ ၵွပ်ႈပိူဝ်ႈၵူၼ်းႁဝ်းၼႆႉ မၼ်းပဵၼ်ၼၼ်ၼႆဝႃႈ၊ မၢင်ၵေႃႉၶၢင်ႉတၢင်းပုၼ်ႉ မၢင်ၵေႃႉမႃးၶၢင်ႉတၢင်းၼႆႉ။ တုမ်မႆႉၼၼ်ႉ မၢင်ပွၵ်ႈၵေႃႈၶၢင်ႉတၢင်းပုၼ်ႉ မၢင်ပွၵ်ႈၵေႃႈၶၢင်ႉတၢင်းၼႆႉ၊ မၢင်ပွၵ်ႈၵေႃႈႁႅင်ႈဝႆႉတၢင်းၼိူဝ်ၶႃ မၢင်ပွၵ်ႈၵေႃႈၸူမ်လူင်းတၢင်းတႂ်ႈ မၢင်ပွၵ်ႈၵေႃႈဢမၼုတ်ႉဢဝ်ၵႂႃႇဝႃႈ။ ယွၼ်ႉပိူဝ်ႈၼၼ် ပေႃးပဵၼ်ၼၼ်မႃးယဝ်ႉၼႆ တုမ်မႆႉဢၼ်ဝႃႈၼႆႉ မၼ်းဢမ်ႇၸၢင်ႈႁွတ်ႈလႆႈၼင်ႇၵဝ်ႇဝႃႈ။ သင်ဝႃႈမၼ်းၶၢင်ႉၼၼ်ႉလူး ၸွင်ႇမၼ်းတေႁွတ်ႈလႆႈယူႇႁႃႉ ပုင်ႇၼႃးၼႆဝႃႈ။ တုမ်မႆႉဢၼ်ဝႃႈၼၼ်ႉ တၢင်းပုၼ်ႉၵေႃႈဢမ်ႇၶၢင်ႉ တၢင်းၼႆႉၵေႃႈဢမ်ႇၶၢင်ႉ တၢင်းတႂ်ႈၵေႃႈဢမ်ႇၸူမ် တၢင်းၼိူဝ်ၵေႃႈဢမ်ႇႁႅင်ႈဝႆႉ ဢမၼုတ်ႉၵေႃႈဢမ်ႇဢဝ်ၵႂႃႇၼႆ တုမ်မႆႉဢၼ်ၼႆႉ မၼ်းတေႁွတ်ႈလႆႈလႃႇၼႆ မၼ်းတေႁွတ်ႈၼမ်ႉပၢင်ႇလၢႆႇၶႃႈဢေႃႈၼႆ မိူၼ်ၼၼ်ၼင်ႇၵဝ်ႇ။ ၼိပ်ႉပၢၼ်ႇၼၼ်ႉၵေႃႈၼႆဝႃႈ ၽြႃးပဵၼ်ၸဝ်ႈႁေႃးပၼ် မၼ်းၸင်ႇလႆႈထၢမ်ၶိုၼ်းၼၼ်ႉၼႃႇ ၽြႃးပဵၼ်ၸဝ်ႈႁဝ်း မိူဝ်းႁူႉယူႇ မိူဝ်းဝၢၼ်ႈၼႆႉမိူင်းၼႆႉ ဢဝ်ႁူႉၶႃႈ။ ၵူၺ်းၵႃႈ ၵႃႈၸဝ်ႈတေလုၵ်ႉၵႂႃႇ မိူၼ်ၼင်ႇႁဝ်းဝႃႈ လုၵ်ႉတီႈၼႆႈၼႆလႄႈ ၸႃႉဢဝ်တီႈၼႆႈ တီႈထမ်ႈပွင်ႇၼႆႉ တီႈဝၢၼ်ႈၼႃးယိူင်းၼႆႉ တီႈဝဵင်းသီႇသႅင်ႇၼႆႉ ႁဝ်းတေၵႂႃႇတၢင်းတႃႈၶီႈလဵၵ်းၼႆလႄႈ ႁဝ်းဝႃႈ ပေႃးႁဝ်းတေၵႂႃႇတႃႈၶီႈလဵၵ်းၼႆၼႆႉ ႁဝ်းဢဵၼ်းဢၢၼ်းတေၵႂႃႇတႃႈၶီႈလဵၵ်းဢႃႈ။ ၵူၺ်းၵႃႈ ၼႂ်းၵႄႈၵၢင်တၢင်းၼႆႉၼႃႇ ႁဝ်းတေမိူဝ်းတၢင်းလႂ် ႁဝ်းတေမိူဝ်းတၢင်းႁူဝ်ပူင်းၵေႃႈ မိူဝ်းတၢင်းႁူဝ်ပူင်းၵွၼ်ႇ။ ၵေႃႈၼႆ ပေႃးသိုပ်ႇယၢင်ႈၵႂႃႇတီႈႁူဝ်ပူင်းယဝ်ႉၼႆႉ ႁူဝ်ပူင်းၼႆႉ မၼ်းၶႅမ်ႉၼႃႇ တီႈလိၼ်ၵေႃႈၵႂၢင်ႈ တီႈလိၼ်ၵေႃႈထုၵ်ႇ ႁဝ်းႁဵတ်းႁႆႈႁဵတ်းသူၼ်ၼႆႉ ၶႅမ်ႉ ႁဵတ်းၶဝ်ႈၵၢပ်ႇၼႆႉ ၶႅမ်ႉၼႆႉ ႁဝ်းသမ်ႉပဵၼ်ၵႂႃႇ ၵမ်းၼႆႉ တႃႈၶီႈလဵၵ်းၼႆႉ သမ်ႉတေလႆႈၸၢင်ႈႁဵတ်းႁိုဝ်လႃႇ။ ပေႃးမၼ်းၵႂႃႇၼႆ မိူဝ်းတေႁဵတ်းၸိုဝ်ႈ ၶႃႈၵေႃႈဢမ်ႇၸၢင်ႈႁဵတ်းႁိုဝ်ၼင်ႇၵဝ်ႇ ၶႃႈတေႁူႉ သဵၼ်ႈတၢင်းမၼ်း ၵူၺ်းၵႃႈ မၼ်းဢမ်ႇၶႂ်ႈမိူဝ်းၵေႃႈ ၶႃႈၵေႃႈတေလႆႈပွႆႇမၼ်းၵူၺ်း။ မိူၼ်ၼၼ်ၼင်ႇၵဝ်ႇဢႃႈ ၵူၼ်းႁဝ်းၼႆႉၵေႃႈ ၵမ်းၼႆႉ လုၵ်ႉဢဝ်တီႈႁူဝ်ပူင်းဢႃႈ ၼႆႉသမ်ႉၵႂႃႇတီႈလႂ်ၼႆ မၼ်းတေႁွတ်ႈထိုင်မိူင်းပွၼ်ၼႃႇၼေႃႈ။ ပေႃးမိူင်းပွၼ်ယဝ်ႉၼႆၵေႃႈ လွႆလႅမ် ပေႃးလွႆလႅမ်ဢဝ်ၼမ်ႉၸၢင် ပေႃးၼမ်ႉၸၢင်ဢဝ်ၵေႃႈ ၶူဝ်လမ် ၶူဝ်လမ်ဢဝ်ၵေႃႈ ၵႃလိ ၵႃလိၵုၼ်ႁိင်း တႃႈၵေႃႈ ၵႂႃႇမိူင်းပဵင်း ၶဝ်ႈၼွင်ၶဵဝ် ယဝ်ႉၵေႃႈ ႁွတ်ႈထိုင်တူင်ႈတႃႈ ယဝ်ႉၵေႃႈ ႁွတ်ႈထိုင်ၵဵင်းတုင် ၵဵင်းတုင်ဢဝ်မႃးမိူင်းၽႅၵ်ႈ မိူင်းၽႅၵ်ႈၵေႃႈ တႃႈလိူဝ်ႇ တႃႈလိူဝ်ႇၵေႃႈ တႃႈၶီႈလဵၵ်း မၼ်းၵေႃႈႁူႉၵူႈတီႈၵူႈ မိူၼ်ႁဝ်းယၢမ်ႈၵႂႃႇ ႁဝ်းၵေႃႈႁူႉၼၼ်ႉၼႃႇ သဵၼ်ႈတၢင်း။ ၵူၺ်းၵႃႈ ယူႇယူႇ မၼ်းသမ်ႉၵႂႃႇၵိုတ်းပႅတ်ႈတီႈလွႆလႅမ် မၼ်းၵေႃႈဢမ်ႇၸၢင်ႈႁဵတ်းႁိုဝ်ၼင်ႇၵဝ်ႇဢႃႈ၊ ယူႇယူႇ ၵႂႃႇၵိုတ်းပႅတ်ႈၼမ်ႉၸၢင် ၵေႃႈဢမ်ႇၸၢင်ႈႁဵတ်းႁိုဝ်ၼင်ႇၵဝ်ႇဢႃႈ၊ ယူႇယူႇ ၵႂႃႇၵိုတ်းပႅတ်ႈၶူဝ်လမ် ဢမ်ႇၸၢင်ႈႁဵတ်းႁိုဝ်ၼင်ႇၵဝ်ႇဢႃႈ၊ ယူႇၵႂႃႇၵိုတ်းပႅတ်ႈၵႃလိၵုၼ်ႁိင်း ၵေႃႈဢမ်ႇၸၢင်ႈႁဵတ်းႁိုဝ်ၼင်ႇၵဝ်ႇဢႃႈ။ ယူႇယူႇ ၵႂႃႇၵိုတ်းပႅတ်ႈတီႈၼွင်ၶဵဝ်လႄႈသင် ၵႂႃႇၵိုတ်းပႅတ်ႈတီႈ မိူင်းပဵင်းလႄႈသင် ၵႂႃႇၵိုတ်းပႅတ်ႈတီႈတူင်ႈတႃႈၼၼ်ႉလႄႈသင် ၵႂႃႇၵိုတ်းပႅတ်ႈတီႈၸဵင်းတုင်လႄႈသင် ၵႂႃႇၵိုတ်းပႅတ်ႈတီႈမိူင်းၽႅၵ်ႈလႄႈသင် ၵႂႃႇၵိုတ်းပႅတ်ႈတႃႈလိူဝ်ႇ ၵေႃႈဢမ်ႇၸၢင်ႈႁဵတ်းႁိုဝ်ထိုင်ၼင်ႇၵဝ်ႇၼေႃႈ တႃႈၶီႈလဵၵ်း။ မိူၼ်ၼၼ်ၼင်ႇၵဝ်ႇဢႃႈ ၼႆႉ ၼိပ်ႉပၢၼ်ႇၼၼ်ႉ မၼ်းႁဵတ်းထိုင်တီႈထိုင်တၢင်း ၵႂႃႇၵိုတ်းတႃႈၵိုတ်းတၢင်းပႅတ်ႈယဝ်ႉၵေႃႈ ၵွႆဢႃႈ ၼင်ႇၵဝ်ႇဢႃႈ။ ပေႃးပဵၼ်ၼၼ်ၼႆ မိူဝ်းတေႁဵတ်းႁိုဝ်လႃႇ၊ ၶႃႈၵေႃႈပဵၼ်ၵေႃႉဢၼ်မေႃမွၵ်ႇၼႄသဵၼ်ႈတၢင်းၵူၺ်းၶႃႈ၊ ပေႃးၶဝ်ဢမ်ႇမိူဝ်းၼႆၵေႃႈ ၶႃႈၵေႃႈဢမ်ႇၸၢင်ႈႁဵတ်းႁိုဝ် တိုတ်ႉမိူဝ်းၼင်ႇၵဝ်ႇ။ ၶွင်ဝႃႈ ၶဝ်ဢမ်ႇၶႂ်ႈမိူဝ်းလူး။ မၼ်းၵေႃႈမိူၼ်ၼၼ်ၼင်ႇၵဝ်ႇဢႃႈ။ ၼိပ်ႉပၢၼ်ႇၼႆႉ ၵဝ်ဝႃႈဝႆႉလီလီယဝ်ႉဝႃႈ ယႃႇပေၵႂႃႇတိတ်းသဵင် တိတ်းႁၢင်ႈ တိတ်းဢရသႃႇ၊ ယႃႇပေၵႂႃႇၸူမ်လွင်းတၢင်းတႂ်ႈ၊ ယႃႇပေၵႂႃႇၶိုၼ်ႈဝႆႉတၢင်းၼိူဝ်၊ ယႃႇပေၵႂႃႇတိတ်းၼႂ်းဢႃႇယတၼ ဢၼ်တီႈၽြႃးပဵၼ်ၸဝ်ႈႁေႃးဝႆႉ မိူၼ်ၼၼ်ၼင်ႇၵဝ်ႇ။ ဢၼ်ၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ဢဝ်မႃးႁဵတ်းၵၢၼ်တြႃးၼႆႉၼႆၵေႃႈ ၵွပ်ႈပိူဝ်ႈမၢင်ၽဝ်ႇမၢင်ပွၵ်ႈၼႆႉ ႁဝ်းၵႂႃႇတိတ်းၸပ်းၵပ်း သဵင်မၼ်းဢူၼ်မၼ်းမေႃးၼႃႇ ၸႂ်မၼ်းၼီမႃးၼႆၼၼ်ႉၼႃႇ သမ်ႉဢဝ်သဵင်မႃးယႃႉႁဝ်းၵမ်းၼႆႉ။ မၢင်ပွၵ်ႈ သဵင်တီႈဢၼ်ပိူၼ်ႈယွင်ႈယေႃးႁဝ်းၼႆႉ သမ်ႉဢဝ်လၵ်ႉမႃးၸွမ်ၸူမ်းဝႆႉဢႃႈ။ မၢင်ပွၵ်ႈသမ်ႉ သဵင်ဢၼ်ပိူၼ်ႈလႆႈသႄႉလႆႈၼႄးႁဝ်းၼႆႉ သမ်ႉမႃးလွမ် မႃးဢဝ်သႂ်ႇဢူၵ်းသႂ်ႇၸႂ် လႆႈပဵၼ်ဢၼ်ၸႂ်လမ်ၸႂ်ၵမ်ႇၵေႃႈမီးလူး။ မိူဝ်ႈပူၼ်ႉမႃးၼၼ်ႉ မၼ်းပေႃးယဝ်ႉ ႁဝ်းယင်းပႆႇယဝ်ႉၼႃႇ၊ ႁဝ်းယင်းဢဝ်မႃးဝူၼ်ႉယူႇၼႃႇ။ ၵမ်းဢၼ်ပိူၼ်ႈလႆႈလၢတ်ႈႁဝ်းၼၼ်ႉ ပိူၼ်ႈယွင်ႈယေႃးတႄႉ ႁဝ်းၵေႃႈတေဢမ်ႇပေႃးဝူၼ်ႉ၊ ၵေႃႈၶိုဝ်း ဢၼ်ပိူၼ်ႈၵႆႉသႄႉၵႆႉၼႄးႁဝ်းၼႆႉ ႁဝ်းၵႆႉဢဝ်မႃးဝူၼ်ႉၼႃႇ၊ ၵႆႉဢဝ်မႃးၸဵၼ်းၸႃး ပဵၼ်တၢင်းတုၵ်ႉၶ။ မိူၼ်ႁၢင်ႈၽၢင်ၵေႃႈ မိူၼ်ၼၼ်ၼင်ႇၵဝ်ႇ။ ၵဝ်ယၢမ်ႈႁၼ်မႃးၼႆႉ ႁၢင်ႈလီ ၶႅမ်ႉ ဢၼ်ၼႆႉဢမ်ႇႁၢင်ႈလီၼႆ ၵေႃႈဢမ်ႇၸိူၵ်ႈတိူဝ်ႉ ႁႂ်ႈလႆႈဢၼ်ႁၢင်ႈလီ ဢၼ်ၶႅမ်ႉၼၼ်ႉၼႆၼႆႉ ၼႆႉၵေႃႈၸၢင်ႈမီးလူး။ မၢင်ပွၵ်ႈၵေႃႈ ဢဝ်ႁၢင်ႈမႃးယႃႉၵဝ်းႁဝ်း သဵဝ်ႈၼူမ်လႄႈသင် ဢရသႃႇတၢင်းၵိၼ်လႄႈသင် လွင်ႈၼုင်ႈလွင်ႈဝႆလႄႈသင် ဢၼ်ၸိူၵ်ႈၸႂ် ဢမ်ႇၸိူၵ်ႈၸႂ်ၼၼ်ႉလႄႈသင် ဢဝ်မႃးၼီႈၸႃႁဝ်းၼၼ်ႉၼႃႇ။ ပေႃးပဵၼ်ၼၼ်မႃးၼႆၵေႃႈ မၼ်းပူၼ်ႉလႆႈၼၼ်ႉၵေႃႈ မၼ်းၸၢင်ႈႁဵတ်းၸိူင်ႉၵႂႃႇႁွတ်ႈလႆႈၼင်ႇၵဝ်ႇ ၼမ်ႉပၢင်ႇလၢႆႇၼႆႉ။ ပေႃးမၼ်းၽႃႈဝၢင်းဢၼ်ၼႆႉလႆႈၵွၼ်ႇ ပိူၼ်ႈႁွင်ႉဝႃႈ ၼီႇဝရၼ ဢၼ်မၼ်းၸၢင်ႈမႃးယႃႉမႃးၵဝ်း မႃးသေႃႇမႃးသူၼ်း ႁႂ်ႈႁဝ်းဢမ်ႇၸၢင်ႈႁွတ်ႈထိုင်ၾင်ႇတၢင်းၼႃႈၼႆႉၵေႃႈ ပဵၼ်ဢၼ်လမ်ႇလွင်ႈဢၼ်ၼိုင်ႈ။ ၵွပ်ႈပိူဝ်ႈသင်ၼႆ မိူဝ်ႈပၢၼ်ၽြႃးပဵၼ်ၸဝ်ႈၼႆႉ မီးယူႇၸဝ်ႈၶဝ်ႁႃႈပႃးပေႃႈ ၸဝ်ႈရႁၢၼ်းၶဝ် ၶဝ်ႈမႃးၼႂ်းသႃႇသၼႃႇၽြႃးပဵၼ်ၸဝ်ႈ။ ၵူၺ်းၵႃႈ ၵေႃႉၼိုင်ႈၼႆႉ မၼ်းမီးသၼ်ႇတႃႉၸိုဝ်ႈဝႆႉၼႆႉ ၵေႃႉၼိုင်ႈၼႆႉ မၼ်းၶႂ်ႈယိၼ်းဝႃႈ သဵင်ၼႆႉ သဵင်လီၵေႃႈယဝ်ႉ သဵင်ဢမ်ႇလီၵေႃႈယဝ်ႉဢႃႈ။ ပေႃးဝႃႈ ၵပ်းၵၢႆႇလူၺ်ႈလွင်ႈသဵင် သၽႃႇဝသဵင်ၼႆႉ မၼ်းတိုၼ်းဢမ်ႇၶႂ်ႈထွမ်ႇဢႃႈ။ ဢၼ်ၸိူဝ်းၼႆႉၵေႃႈမီးဝႃႈ မၢင်ၵေႃႉသမ်ႉႁၢင်ႈၼႆႉ မိူၼ်ၵၼ်ၼင်ႇၵဝ်ႇ၊ ဢၼ်သဵဝ်ႈၼူမ်ၼႆႉ မိူၼ်ၵၼ်ၼင်ႇၵဝ်ႇ၊ ဢၼ်လွင်ႈတၢင်းတုမ်ႉတိူဝ်ႉ လွင်ႈတၢင်းဢၼ်သူင်မၵ်ႉၸိူၵ်ႈၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ၵူၺ်းၵႃႈ မၼ်းသမ်ႉမီးဢၼ်ပိၼ်ႈၽွၼ်းၼင်ႇၵဝ်ႇဢႃႈ။ တြႃးၼႆႉ ႁႂ်ႈမၼ်းၵဵဝ်ႇၵပ်းလွင်ႈသဵင်ဢၼ်လဵဝ်ၼႆႉ ဢမ်ႇမီးႁႃႉဝႃႈ။ ၵေႃႉၼိုင်ႈသမ်ႉယွၼ်းၸိူင်ႉၼၼ်ဝႃႈ၊ ၵေႃႉၼိုင်ႈသမ်ႉယွၼ်းဝႃႈ တြႃးၼႆႉ ႁႂ်ႈမၼ်းၵပ်းၵၢႆႇလူၺ်ႈလွင်ႈႁၢင်ႈဢၼ်လဵဝ်ၼႆႉ ဢမ်ႇမီးႁႃႉၼႆဝႃႈ။ တြႃးၼႆႉ ႁႂ်ႈမၼ်းၵပ်းၵၢႆႇလူၺ်ႈလွင်ႈသဵဝ်ႈ ဢၢႆၼူမ်ဢၼ်လဵဝ်ၼႆႉ ဢမ်ႇမီးႁႃႉၼႆဝႃႈ။ တြႃးၼႆႉ ႁႂ်ႈမၼ်းၵပ်းၵၢႆႇလူၺ်ႈလွင်ႈဢႃႇႁႃႇရတၢင်းၵိၼ်ဢၼ်လဵဝ်ၼႆႉ ဢမ်ႇမီးႁႃႉဝႃႈ။ ၵေႃႉၼိုင်ႈသမ်ႉဝႃႈ တြႃးၼႆႉ ႁႂ်ႈမၼ်း ၵပ်းၵၢႆႇလူၺ်ႈလွင်ႈဢၼ်ထီးဢၼ်တိူဝ်ႉဢၼ်လဵဝ်ၼႆႉ မၼ်းဢမ်ႇမီးႁႃႉၼႆဝႃႈ။ မၼ်းမီးယူႇႁႃႈပႃးဝႃႈ။ ၶဝ်မႃးထၢမ်ၽြႃးပဵၼ်ၸဝ်ႈၼႆႉ ၽြႃးပဵၼ်ၸဝ်ႈၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ် တေဝႃႈႁိုဝ်လႃႇ။ သမ်ႉဝႃႈတေဢဝ်ဢၼ်လဵဝ် တေလႆႈတြႃးၼႆႉ သမ်ႉဢမ်ႇပိုင်ႈဢိင်လိူဝ်သေ ၵူႈၸိူဝ်ႉၵူႈလွင်ႈၼၼ်ႉလႄႈ ထိုင်ပေႃးပဵၼ်တြႃးၼႆႉ မၼ်းဢမ်ႇၸႂ်ႈၵၢပ်ႈမိူဝ်ႈလဵဝ်ၵူၺ်းဝႃႈ ဢၼ်သူပဵၼ်ၸိူင်ႉၼႆၼႆႉ သူလႆႈတၢႆယွၼ်ႉဢၼ်သူၸိူၵ်ႈသဵင်လီ သူလႆႈတၢႆယွၼ်ႉဢၼ်သူၸိူၵ်ႈဢၼ်ႁၢင်ႈလီ သူဢၼ်လႆႈတၢႆယွၼ်ႉဢၼ်သူၸိူၵ်ႈဢၼ်သႅဝ်ဢၢႆၼူမ်ၼၼ်ႉ သူလႆႈတၢႆယွၼ်ႉဢၼ်သူၸိူၵ်ႈဢႃႇႁႃႇရတၢင်းၵိၼ် သူလႆႈတၢႆယွၼ်ႉဢၼ်သူလႆႈၸိူၵ်ႈဢၼ်တိူဝ်ႉဢၼ်ထီႉဢၼ်ၼူၼ်းၸိူဝ်းၼၼ်ႉ။ မၼ်းဢမ်ႇၸႂ်ႈၵၢပ်ႈပၢၼ်ၽွင်းယၢမ်းလဵဝ်ၵူၺ်းၼႆ။ ၵၢပ်ႈပၢၼ်ၽွင်းယၢမ်းမိူဝ်ႈၵူႈပွၵ်ႈပွၵ်ႈၼႆႉၵေႃႈ ယၢမ်ႈမီးမႃးယဝ်ႉဢႃႈ။ သူလႆႈတၢႆယွၼ်ႉမၼ်းၵေႃႈ ၵွပ်ႈပိူဝ်ႈဢၼ်ၼႆႉယဝ်ႉၼႆ။ ၼေႃႇလွင်းၽြႃးပဵၼ်ၸဝ်ႈႁဝ်း ႁေႃးတြႃးပၼ်ၶဝ် မိူဝ်ႈလႂ်ၶႃႈလႃႇၼႆ သမ်ႉၶႂ်ႈထွမ်ႇၶႂ်ႈယိၼ်းဝႃႈ။ ၵူၼ်းႁဝ်းၼႆႉၵေႃႈ မၼ်းၵေႃႈမိူၼ်ၼၼ်ၼင်ႇၵဝ်ႇ။ မၢင်ၵေႃႉၼႆႉ မၼ်းၸိူၵ်ႈသဵင်ၵူၺ်းလူး၊ တၢင်ႇမဵဝ်းတႄႉ ဢမ်ႇပေႃးၸိူၵ်ႈ ၸိူၵ်ႈသဵင်ၵူၺ်းဢႃႈ။ ပေႃးလႆႈထွမ်ႇသဵင်ၵေႃႈ ႁိုင်လႆႈတြႃးၵမ်းလဵဝ်ၼႆၵေႃႈ မီးယူႇဝႃႈ။ မိူဝ်ႈၵူႈပွၵ်ႈၵေႃႈ ၶႂ်ႈယွၼ်းၸိူင်ႉၼၼ် တီႈၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈ ဢမ်ႇပၼ်လႆႈၼင်ႇၵဝ်ႇ။ မၢင်ၵေႃႉသမ်ႉဝႃႈ ပေႃးႁၼ်ႁၢင်ႈၵူၺ်း ႁိုင်ပေႃးလႆႈတြႃးၵမ်းလဵဝ်လူး ၼႆၵေႃႈမီးဝႃႈၼႆ။ ၶႂ်ႈလႆႈၸိူင်ႉၼၼ်ၼင်ႇၵဝ်ႇဢႃႈ။ မၢင်ၵေႃႉသမ်ႉဝႃႈ ပေႃးလႆႈသႅဝ်ၼူမ်ၵူၺ်းၼႆ ႁိုင်မၼ်းပေႃးလႆႈတြႃးၵမ်းလဵဝ်လူး ၼႆ တီႈၼႆႈၵေႃႈမီးဝႃႈ။ ပေႃးလႆႈၵိၼ်ယဝ်ႉ ႁိုင်လႆႈတြႃးၵူၺ်းဢႃႈ ၼႆဝႃႈ။ ပေႃးလႆႈတုမ်ႉတိူဝ်ႉ ႁိုင်လႆႈတြႃးၵူၺ်းဢႃႈ ၼႆၵေႃႈ ၸၢင်ႈမီးၼင်ႇၵဝ်ႇဢႃႈ။ ၽြႃးပဵၼ်ၸဝ်ႈဝႃႈ မၼ်းဢမ်ႇၸႂ်ႈၸၢတ်ႈပၢၼ်ၼႆႉၵူၺ်း၊ ၸၢတ်ႈမိူဝ်ႈၵူႈပွၵ်ႈၵေႃႈ ပေႃးပဵၼ်မႃးယဝ်ႉဢႃႈ၊ သူပေႃးလႆႈတၢႆယွၼ်ႉမၼ်းယဝ်ႉဢႃႈ။ ၵွပ်ႈပိူဝ်ႈသူတိတ်းႁၢင်ႈ တိတ်းသႅဝ် တိတ်းသဵင် တိတ်းသႅဝ် တိတ်းဢႃႇႁႃႇရ တိတ်းတၢင်းၵိၼ်ၼႆႉ တိတ်းလွင်ႈတၢင်းတုမ်ႉတိူဝ်ႉၼႆႉ သူၵေႃႈလႆႈတၢႆယွၼ်ႉမၼ်းယဝ်ႉဢႃႈ။ မီးမိူဝ်ႈလႂ်ၶႃႈလႃႇၼႆ ၽြႃးပဵၼ်ၸဝ်ႈႁဝ်းၸင်ႇတေႁေႃးၼႆ မိူဝ်ႈၸၢတ်ႈလင်ပူၼ်ႉမႃး ဢတိတ်ႉၵႃႇလပူၼ်ႉမႃးၼၼ်ႉၼႆ ၽြႃးပဵၼ်ၸဝ်ႈႁဝ်း တူၵ်းပဵၼ်လုၵ်ႈၶုၼ်ႁေႃၶမ်း ၶဝ်သမ်ႉမီးလုၵ်ႈၼွင်ႉ မီးပီႈၼွင်ႉႁူမ်ႈပေႃႈႁူမ်ႈမႄႈၵၼ်ၼၼ်ႉ မီးဢၢၼ်ႇႁူဝ်ပၢၵ်ႇ မၼ်းသမ်ႉပဵၼ်ၵေႃႉလႃႈသုတ်းပိူၼ်ႈ။ ၵမ်းၼႆႉ မၼ်းသမ်ႉမီး ၸဝ်ႈယသေႇလႄႈ ဢၽိၺ်ႇၺႃႇၼႆႉလႄႈ ၵႆႉမႃးလႄႇႁႃတုင်းသွမ်း တီႈၼႂ်းဝၢၼ်ႈၼႂ်းမိူင်း သမ်ႉႁူႉထိုင်ဢၼႃႇၵၢတ်ႈတၢင်းၼႃႈ မၼ်းၵေႃႈၸင်ႇတေၶဝ်ႈၵႂႃႇႁႃလႄႈ ၵႂႃႇထၢမ်တူၺ်း ၶႃႈတေလႆႈပဵၼ်ၶုၼ်ႁေႃၶမ်းႁူႉႁႃႉၼႆဝႃႈ။ ပေႃးဢဝ်ၼႂ်းမိူင်းၼႆဝႃႈတႄႉၵေႃႈ မိူဝ်ႈဢမ်ႇလႆႈပဵၼ်ယဝ်ႉၼႆဝႃႈ။ ၵွပ်ႈပိူဝ်ႈဢၼ် ပီႈဢၢႆႈၼႆႉ မၼ်းမီးၼမ်လူး။ ၵူၺ်းၵႃႈ ပေႃးတၢင်ႇဝၢၼ်ႈတၢင်ႇမိူင်းၼႆႉ တေပဵၼ်လႆႈယူႇ။ ပေႃးပဵၼ်ၼၼ် ၵူၺ်းၵႃႈ မိူဝ်ႈတေလႆႈၽႃႈပႅတ်ႈ ၵွပ်ႈပိူဝ်ႈၼႂ်းၵႄႈၵၢင်တၢင်းၼၼ်ႉ မၼ်းတေမီးမႄႈၽၢႆးလူင်ဝႃႈ၊ မၼ်းမေႃၽၢၼ်ႇသၢင်ႇဝႃႈ။ မၼ်းတေလႆႈၽၢၼ်ႇမႄႈၽၢႆးလူင်ဝႃႈ။ မႄႈၽၢႆးၼႆႉ မၼ်းမေႃၽၢၼ်ႇသၢင်ႇ ၵူႈၸိူဝ်ႉၵူႈသမ်ႇသႅၼ်းပိူင်ဝႃႈ။ သဵင် ပွၵ်ႈၵေႃႈ ၽၢၼ်ႇသၢင်ႇႁဵတ်း သဵင်ၽဵင်း သဵင်ၵႂၢမ်း သဵင်ဢၼ်လီထွမ်ႇလီလူ သဵင်ဢၼ်လီဝွၼ်းလီၶေႃ ၸိူဝ်းၼၼ်ႉ။ ပေႃးၽၢၼ်ႇသဵင်ယဝ်ႉၼႆ ၽၢၼ်ႇႁၢင်ႈဝႃႈ ဢၼ်ႁၢင်ႈလီႁၢင်ႈငၢမ်း ဢၼ်ၶိုတ်းၼႂ်းလူၵ်ႈလေႃးၵႃႉလူင်ၼႆႉ ဢၼ်ႁၢင်ႈလီလႄႈၶဝ်ၼႆႉ ဢမ်ႇမီး ၶဝ်မေႃၽၢၼ်ႇဢဝ်။ ပေႃးႁဝ်းၵႂႃႇတိတ်းႁၢင်ႈၵေႃႈ ၵွႆဢဝ်ဝႃႈ။ မၢင်တီႈၼႆႉ မၼ်းသမ်ႉ သႅဝ်ၼမ်ႉႁွမ်မၼ်း သႅဝ်ၼမ်ႉသႃႇမၼ်း သႅဝ်တူဝ် သႅဝ်ၶိင်းမၼ်းၼႆႉ ပေႃးႁွမ်ၵႂႃႇသဵင်ႈသဵင်ႈဝႃႈ။ ပေႃးဢမ်ႇၽၢၼ်ႇလႆႈၵေႃႈ တေတၢႆဢႃႈ ဢမ်ႇၽၢၼ်ႇလႆႈဝႃႈ။ မၢင်တီႈသမ်ႉ မၼ်းမေႃၽၢၼ်ႇသၢင်ႇ လွင်ႈၵိၼ်ဢႃႇႁႃႇရ ၵူႈၸိူဝ်ႉၵူႈသမ်ႇသႅၼ်းပိူင် ပဵၼ်လဝ်ႈပဵၼ်ဢီႈသင် ၵူႈၸိူဝ်ႉၵူႈမဵဝ်းၼၼ်ႉၼႃႇၼေႃႈ။ လွင်ႈတၢင်းဢူၼ်ႈၼူၼ်း တီႈယူႇတီႈသဝ်း တီႈလိုဝ်ႈ တူဝ်ၶိင်းၶဝ် လွင်ႈတၢင်းတုမ်ႉတိူဝ်ႉ ၸိူဝ်းၼႆႉၵေႃႈ ပဵၼ်ဢၼ်လီၼူၼ်းလီ လီယူႇလီယုပ်ႈလီၵမ်ၼႃႇ။ ပေႃးမၼ်းၽၢၼ်ႇဢၼ်ၼႆႉလႆႈၵွၼ်ႇ မၼ်းၸင်ႇတေပဵၼ်ၶုၼ်ႁေႃၶမ်းမိူင်းၼၼ်ႉလႆႈဝႃႈ။ မၼ်းၵေႃႈဝႃႈ ႁဵတ်းလႆႈယူႇၶႃႈၼႆ ၶႃႈမီးၼမ်ႉၵတ်ႉယူႇ ၶွင်ဝႃႈပဵၼ်ၼေႃႇလွင်းၼေႃႈ ပဵၼ်ၸဝ်ႈပႃႇရမီႇၼႃႇ။ ၵွပ်ႈပိူဝ်ႈၼၼ်လႄႈ မၼ်းၵေႃႈတေမိူဝ်း ၵေႃႈၼႆ ပေႃးမၼ်းတေမိူဝ်းၼႆ ၵူၼ်းဢၼ်ၸွမ်းမၼ်းၼႆႉ သမ်ႉၶႂ်ႈမိူဝ်းၸွမ်းဢႃႈ မီးယူႇႁႃႈၵေႃႉဝႃႈ တပႄးမၼ်း။ ႁဝ်းၵေႃႈတေမိူဝ်းၸွမ်းၸဝ်ႈႁဝ်းဢေႃႈ ၼႆဝႃႈ။ ၸဝ်ႈႁဝ်းပဵၼ်ႁိုဝ်ၵေႃႈပဵၼ်ဢႃႈ ၸဝ်ႈႁဝ်းလိပ်းၵေႃႈလိပ်း ၸဝ်ႈႁဝ်းတၢႆၵေႃႈတၢႆဢႃႈ ၼႆဝႃႈ။ ပဵၼ်သင်ဢႃႈ ၶႃႈႁဝ်းတေမိူဝ်းၸွမ်းဢႃႈ မၼ်းလႆႈဝႃႈ။ ၼႂ်းၵၢင်ၵႄႈၼႆႉ မၼ်းမီးၽီၽၢႆး မီးမႄႈၽၢႆး မၼ်းမေႃဢဝ်ၵူၼ်းၵိၼ်။ ပေႃးႁဝ်းဢမ်ႇၶၢမ်ႇမၼ်းလႆႈၼႆ ႁဝ်းတေတၢႆယွၼ်ႉမၼ်းၼႆ။ ပဵၼ်သင်ၼႆဝႃႈ ပေႃးမိူဝ်းယဝ်ႉၼႆ ပေႃးၶဝ်ၶဝ်ႈထိုင်ၵႂႃႇ ၵႂႃႇၸွမ်းၵၼ် ၵေႃႈၼႆ ထိုင်ဝၼ်းၼိုင်ႈမႃး ပေႃးၸမ်လႃႈမႃးယဝ်ႉၼႆ ၼၢင်းၽီၽၢႆးၼႆႉ ၸင်ႇလႆႈၽၢၼ်ႇႁဵတ်းဢၼ်ႁၢင်ႈလီႁၢင်ႈငၢမ်း ၼႂ်းလေႃးၵႃႉလူင်ၼႆႉ မီးဢႃႈ တၢင်းႁၢင်ႈလီၼႆႉ မၼ်းႁၢင်ႈလီၼႃႇဝႃႈ ပေႃးမိူၼ်ၼၢင်းၽီဝႃႈ။ ၼႃႈတႃ ဢင်ႇၵႃႇလၵ်ႉၶၼႃႇၼႆႉ တဵမ်ထူၼ်ႈလီၼႃႇဝႃႈ ႁၢင်ႈလီႁၢင်ႈလဝ်း မေႃဢုပ်ႇမေႃလၢတ်ႈမေႃၸႃၼႃႇဝႃႈ။ ၵေႃႈၼႆ တပႄးမၼ်းထၢင်ႇၵွင်ႉၼႆႉ ဢႃးလူဝ်း ၸပ်းဢူၵ်းၸပ်းၸႂ်ၼႃႇၼႆႉ ပေႃးဢမ်ႇၸၢင်ႈၵႂႃႇတၢင်းလႂ်ဢဝ်ဝႃႈ။ ပဵၼ်ႁိုဝ်ၵေႃႈ ၶႃႈတေၵိုတ်းဢႃႈ မၼ်းၵေႃႈၶၢင်းၼၼ်ႉၼႃႇၼေႃႈ မၼ်းၵေႃႈဢမ်ႇႁတ်းဝႃႈ မၼ်းတေၵိုတ်းၼင်ႇၵဝ်ႇ။ ၶႃႈႁိုဝ်ဝႃႈ ၸဝ်ႈၶဝ်မိူဝ်းဢွၼ်တၢင်းၼေႃႈ ၶႃႈတေယူႇတီႈၼႆႈၵမ်းၼိုင်ႈၵွၼ်ႇ ၶိုၼ်းၼႆႉတႄႉ ၶႃႈဢမ်ႇပဵၼ်မိူဝ်းဝႃႈ။ မၼ်းပဵၼ်ၽီၽၢႆးဢၼ်ၼၼ်ႉၼႆဝႃႈ မၼ်းမေႃဢဝ်မိူဝ်းတၢႆ တၢႆၵေႃႈတိူင်းမၼ်းဢႃႈ ပေႃးႁၢင်ႈလီပေႃးတၢၼ်ႇၼႆႉတႄႉၼႆဝႃႈ တၢႆၵေႃႈ တေၽွမ်ႉ ၶႃႈတေၽွမ်ႉတၢႆဝႃႈ။ ဢမ်ႇၸၢင်ႈႁဵတ်းၸိူင်ႉၼၼ် ၶဝ်ၵေႃႈၵႃႈလႆႈပွႆႇမၼ်းၽႃႈ ၶဝ်ၵေႃႈမိူဝ်းၵမ်းၼႆႉ။ ပေႃးပဵၼ်ၼၼ်မႃးယဝ်ႉၼႆၵေႃႈ ၽီၽၢႆးၼၼ်ႉၵေႃႈ ၵွပ်ႈပိူဝ်ႈမၼ်းတိတ်းႁၢင်ႈဢႃႈ တိတ်းဢၼ်ႁၢင်ႈလီလူး။ ၽီၽၢႆးၼၼ်ႉၵေႃႈ ဢဝ်မၼ်းၵိၼ်ပႅတ်ႈဢႃႈ။ ၶမ်ႈၶိုၼ်းဝၼ်းမၼ်းၵေႃႈ တၢႆယွၼ်ႉၽီၽၢႆး မႄႈၽၢႆးတူဝ်ၼၼ်ႉ။ ၵေႃႈၼႆ ထိုင်ဝၼ်းထူၼ်ႈသွင်မႃးၼႆႉ သမ်ႉႁွင်ႉပဵင်းႁွင်ႉၵႂၢမ်း သဵင်လီ သဵင်ဢူၼ်ႈသဵင်ဢွၼ်ႇ လီဢုပ်ႇလီလၢတ်ႈ။ လၢတ်ႈၵမ်းၵေႃႈ ပေႃးၶႂ်ႈမဝ်း ဢၼ်ဝႃႈၼၼ်ႉၼႃႇ၊ ပေႃးလႆႈယိၼ်းသဵင်ၵေႃႈ ပေႃးၶႂ်ႈမဝ်း ဢၼ်ဝႃႈ။ လဵဝ်ပႆႇႁၼ်ႁၢင်ႈတူၺ်းၵေႃႈ သမ်ႉႁၢင်ႈသမ်ႉၶႅမ်ႉထႅင်ႈ ၶႅမ်ႉလိူဝ်ဢၼ်ပူၼ်ႉမႃးထႅင်ႈ၊ သဵင်ၵေႃႈသမ်ႉလီၼႃႇ၊ မေႃဢုပ်ႇမေႃလၢတ်ႈၼႃႇ မေႃတၢင်ႉမေႃတူင်ႉၼႃႇ။ မၼ်းၵေႃႈသမ်ႉဝႃႈ ၶိုၼ်းၼႆႉတႄႉၵေႃႈ ၵႂႃႇတၢင်းလႂ်ဢႃႈ တေၼွၼ်းၼႆႉၵွၼ်ႇ။ ၵမ်းမၼ်း ၵမ်းမိူဝ်းတၢႆ ၵမ်းၽီၽၢႆးဢဝ်မိူဝ်းတၢႆ တၢႆၵေႃႈတိုၵ်းမၼ်းဢႃႈ ၽွမ်ႉတႃႇတေတၢႆ ႁၢင်ႈလီပေႃးတၢၼ်ႇၼႆႉ သဵင်လီပေႃးတၢၼ်ႇၼႆႉ ၼႂ်းမိူင်းၶူင်းၵၢင်ႁဝ်းၼႆႉ ယင်းဢမ်ႇႁၼ်ၸိူင်ႉၼႆ တၢႆၵေႃႈ ပေႃးၸႂ်တၢႆဢႃႈဝႃႈ။ ပေႃးပဵၼ်ၼၼ်ၵေႃႈ ၶဝ်ၵေႃႈပူၼ်ႉၵႂႃႇ။ ပေႃးပဵၼ်ၼၼ်မႃးၼႆၵေႃႈ မၼ်းလႆႈပျေႃႇလႆႈမူၼ်ႈယဝ်ႉၵေႃႈ ၶဝ်ဢဝ်မၼ်းတၢႆတႄႉ ၽီၽၢႆးၼၼ်ႉၵိၼ်ပႅတ်ႈဢႃႈ။ ၵေႃႈၼႆ ၵႂႃႇထႅင်ႈထူၼ်ႈသၢမ်မႃးၼႆၼႆႉ လွင်ႈၼမ်ႉႁွမ်ၼၢမ်ႇသႃႇၸိူဝ်းၼႆႉ လွင်ႈၵိၼ်ႇတူဝ်ၵိၼ်ႇၶိင်းၶဝ်ၸိူဝ်းၼႆႉ မၼ်းႁွမ် ၵေႃႈပဵၼ်မွၵ်ႇၵႂႃႇသဵင်ႈသဵင်ႈဝႃႈ တီႈဢၼ်ၶဝ်ယူႇၶဝ်သဝ်းၼၼ်ႉ။ ၼၢင်းၽီၼၼ်ႉၵေႃႈသမ်ႉ ၼၢင်းၽီၽၢႆးၵေႃႈသမ်ႉ ႁၢင်ႈလီဝႃႈ ၶွင်မေႃၽၢၼ်ႇၼေႃႈ။ ထႅင်ႈၵေႃႉၵေႃႈ ဢဝ်ထႅင်ႈၵမ်းၼႆႉ ၶႃႈဢမ်ႇၵႂႃႇ ၶႃႈတေယူႇၼႆႉ ၶႃႈဢမ်ႇၵႂႃႇတၢင်းလႂ်ဢႃႈ ၼႆဝႃႈ။ ႁဵတ်းၸိူင်ႉၼၼ်ၼႆၵေႃႈ ၶဝ်ၵေႃႈဝႃႈၼေႃႈ လွင်ႈဝႃႈ မၼ်းတေပဵၼ်ၽီလူးၵူၺ်းၼၼ်ႉ မၼ်းၽၢမ်းတႃၵူၺ်း တၢႆၵေႃႈတိုၼ်းတၢႆဢႃႈ ႁၢင်ႈလီပေႃးတၢၼ်ႇၼႆႉ သဵဝ်ႈႁွမ်ပေႃးတၢၼ်ႇၼႆႉ မိူင်းႁဝ်းယင်းဢမ်ႇမီး တၢႆၵေႃႈပေႃးၸႂ်တၢႆဢႃႈ ၼႆဝႃႈ။ မၼ်းၵေႃႈယူႇၸိူင်ႉၼၼ်ၼႆၵေႃႈ ၶဝ်ၵေႃႈႁဵတ်းမိူၼ်ၵဝ်ႇဢႃႈ တၢႆၶိုၼ်းဢႃႈ ၼၼ်ႉၵေႃႈ ၽီလူးၽီၽၢႆးၶဝ်ဢဝ်ၵိၼ်ပႅတ်ႈဢႃႈ။ ၵေႃႈၼႆ ၵႂႃႇထႅင်ႈထိူၼ်ႇၼိုင်ႈၶႃႈ ဢၼ်ၼၼ်ႉသမ်ႉပဵၼ် လွင်ႈၵိၼ်လွင်ႈသဝ်းၸိူဝ်းၼႆႉ မၼ်းမီးဝႃႈ ၼႂ်းမိူင်းၵူၼ်းၼႆႉ ဢႃႇႁႃႇရတၢင်းၵိၼ်ၼႆႉ ပေႃးတဵမ်ၵႂႃႇသဵင်ႈသဵင်ႈ ပဵၼ်ၼိူဝ်ႉ ပဵၼ်ပႃ ပဵၼ်ဢႃႇႁႃႇရ ပဵၼ်မၢၵ်ႇမႆႉမၢၵ်ႇတွၵ်ႇ ပဵၼ်လဝ်ႈ ပဵၼ်သင်ၸိူဝ်းၼႆႉၵႃႈ ပဵၼ်လဝ်ႈ ပဵၼ်ယႃႈၸိူဝ်းၼႆႉ ပေႃးဝၢင်းတဵမ်ဢႃႈ ၵိၼ်ပျေႃႇပျေႃႇမူၼ်ႈမူၼ်ႈၵၼ်ၼၼ်ႉၼႃႇ။ ၸိုင်ၼၢင်းၽီၽၢႆးၶဝ် မေႃႁဵတ်းလူး ၸုမ်းၶဝ်ၼႄႉၼမ်းၼႃႇ ႁၼ်ၼႄႁၢင်ႈၽၢင်ၼႄၶဝ်ဝႆႉၵေႃႈ ပေႃးၼၼ်ၵေႃႈ ထႅင်ႈၵေႃႉၵေႃႈ ၶႃႈဢမ်ႇမိူဝ်းလႆႈဢႃႈ ၶႃႈတေယူႇတီႈၼႆႈ ၼွၼ်းတီႈၼႆႈ မိူဝ်ႈၽုၵ်ႈမႃးၵေႃႈ မိူဝ်းတေတၢႆ ၼႆ တၢႆၵေႃႈ တိုၼ်းမၼ်းတၢႆဢႃႈ။ ပေႃးလႆႈယူႇၸမ်ႁိမ်းႁွမ်း ပေႃးလႆႈယူႇၸွမ်းၼၢင်းၶဝ်ၸိူဝ်းၼႆႉတႄႉၵေႃႈ ၶဝ်ၶႂ်ႈၵိၼ်ၵေႃႈ ပွႆႇၶဝ်ၵိၼ်ၼႆလူး ၼႆဝႃႈ။ ႁဵတ်းၸိူင်ႉၼၼ်ၵေႃႈ တၢႆပႅတ်ႈတႄႉ။ ၵေႃႈၼႆ ၵိုတ်းၶဝ်သွင်ၵေႃႉၵူၺ်းၵမ်းၼႆႉ ၼိုင်ႈၼေႃႈ လွင်ႈႁဝ်းပူၼ်ႉၵႂႃႇထႅင်ႈၼႆၵေႃႈ ၵိုတ်းထႅင်ႈၵေႃႉ ၵေႃႈၼႆ သမ်ႉမႃးၼႄလွင်ႈတၢင်းတီႈယူႇတီႈသဝ်း ပေႃးမႃးတီးမႃးတွႆႇ မႃးယူႇမႃးၸမ် မၼ်းဢူၼ်ႈမၼ်းၼူၼ်းၼႃႇ မၼ်းလီယုပ်ႈလီၵမ် လီၶႂ်ႈၼုင်ႈၶႂ်ႈယူႇၶႂ်ႈသဝ်း လီၶႂ်ႈၼွၼ်း ၶႂ်ႈၵိုတ်းၶႂ်ႈလိုဝ်ႈ တီႈယူႇတၼ်းသဝ်းၸိူဝ်းၼႆႉ လွင်ႈယူႇလွင်ႈသဝ်းၸိူဝ်းၼႆႉၵေႃႈ ပဵၼ်ဢၼ်ဢူၼ်ႈဢၼ်ၼူၼ်းဢၼ်ဢွၼ်ႇၵႂႃႇ။ လွင်ႈတၢင်းတုမ်ႉတိူဝ်ႉၸိူဝ်းၼႆႉၵေႃႈ မၼ်းတိတ်းၸႂ်ပႅတ်ႈယဝ်ႉၼႃႇ ဢမ်ႇၶႂ်ႈမိူဝ်းဢဝ်ဢႃႈ။ ၼေႃႈ လွင်ႈၵေႃႈဝႃႈ မၼ်းတေတၢႆ တၢႆၵေႃႈတိူင်းမၼ်းၼႃႇ မိူင်းႁဝ်းဢမ်ႇမီးလူး ၼႆဝႃႈ။ ပဵၼ်ၼၼ်မႃးၵေႃႈ မိူၼ်ၵၼ်ၼႃႇ တၢႆဢႃႈ။ ၵိုတ်းၼေႃႈ လွင်ႈၼႆႉ မၼ်းႁဵတ်းၸိူင်ႉၵေႃႈယဝ်ႉ မၼ်းၵေႃႈပၢႆႈၵႂႃႇ ၵေႃႈမၼ်းသမ်ႉမီးၵႃႇထႃႇလီဢႃႈ ၵွပ်ႈပိူဝ်ႈမၼ်းလႆႈသွၼ်မႃးတီႈၸဝ်ႈယႃႇသႄႇၼႃႇ။ ၵေႃႈမၼ်းတေၼွၼ်းၼႆၵေႃႈ တိုၼ်းၶိုၼ်းၼႆႉ မၼ်းၼွၼ်းဝႃႈ ႁူဝ်ၽီၽၢႆးမႃးဢဝ်မၼ်းၵိၼ်ၼႆႉ မၼ်းၵေႃႈမႃးဝွၼ်းမႃးၶေႃ ၵူႈၸိူဝ်ႉၵူႈသမ်ႇသႅၼ်းပိူင် မၼ်းတိုၼ်းဢမ်ႇယွမ်းလႃးလႃးဝႃႈ မၼ်းဝႃႈၽီၽၢႆးလူင်ၸိူဝ်းၼႆႉ မိူဝ်ႈပေႃးဢဝ်လုၵ်ႈၼွင်ႉတပႄးၵေႃႈ တၢႆပဵၼ်ႁႃႈၵေႃႉယဝ်ႉ မိူဝ်ႈယင်းတိုၵ်ႉတေမႃးႁႃၸွမ်းၵေႃႈယူႇ ၵေႃႈဢမ်ႇၵႂႃႇၸွမ်းမိူဝ်း ၵေႃႈဢမ်ႇယွမ်းမိူဝ်း ပဝ်ႇၵႃႇထႃႇ ဢဝ်မိတ်ႈမၼ်းၼႆႉၵေႃႈ ဝႅတ်ႈမၼ်းဝႆႉၵေႃႈ ၽီၽၢႆးၵေႃႈ ဢမ်ႇၸၢင်ႈမႃးၸမ်မၼ်းၼင်ႇၵဝ်ႇ။ ပေႃးပဵၼ်ၼၼ်မႃးၵေႃႈ ယူႇၼႂ်းမိူင်းၼိုင်ႈၼႆၵေႃႈ ၶဝ်သမ်ႉၼွၼ်းၵေႃႉတီႈၼၼ်ႉၼႃႇ။ ၶွင်ဝႃႈပဵၼ်ၽီၽၢႆးၼေႃႈ လွင်ႈႁဝ်းႁူႉတူဝ် ပိူၼ်ႈမႃးႁၼ် ဢႃးလူဝ်း မေးမၼ်းလဝ်ႈဝႃႈတၢၼ်ႇၼႆႉ ႁဵတ်းသင် ပိူၼ်ႈမႃးႁၼ် ပိူၼ်ႈမႃးတွင်ႈတၵ်ႉၶဝ်ဝႃႈ ႁဵတ်းသင်လႃႇၼႆ ပဵၼ်ၽႂ်ဢၼ်ၼၼ်ႉ ပဵၼ်ၽီၽၢႆးဢၼ်ၼၼ်ႉၼႆဝႃႈ။ ဢႃးလူဝ်း မေးႁၢင်ႈလီပေႃးတၢၼ်ႇၼႆႉ သမ်ႉဝႃႈပဵၼ်ၽီၽၢႆးၽီလူးလူင်ၼႆ။ မၼ်းပဵၼ်ထုင်းၸၢမ်ႇမၼ်းဢႃႈ ၽူဝ်မေးၵၼ်ဢၼ်ဝႃႈၼၼ်ႉ ပေႃးၽိတ်းၵၼ်မႃးၵေႃႈ ၸင်ႇဝႃႈၽီၽၢႆး ၸင်ႇဝႃႈၽီယၵ်ႉၽီၽၢႆးၼႆၵၼ် ၼႆ ပိူၼ်ႈၵေႃႈဢမ်ႇထၢင်ႇဝႃႈပဵၼ်ၽီၽၢႆးတႄႉၵႃႈႁဝ်းဝႃႈ။ ႁဵတ်းၸိူင်ႉၼၼ်ၵႂႃႇ။ ၵေႃႈၼႆ သမ်ႉမီးဝၼ်းၼိုင်ႈ သမ်ႉၶုၼ်ႁေႃၶမ်း သမ်ႉဢွၵ်ႇမႃးၼႂ်းမိူင်းၼႆလႄႈ မႃးလဵၼ်ႈလႄႇတူၺ်း သမ်ႉၵႂႃႇႁၼ်ၸပ်းၼၢင်းၼၼ်ႉဝႃႈ။ ၼၢင်းၽၢႆးၼၼ်ႉ ၼၢင်းၽီၽၢႆးၼၼ်ႉ ႁၢင်ႈလီၼႃႇလူး။ သူၵႂႃႇထၢမ်တူၺ်းလူး ၼႆဝႃႈ ၸွင်ႇမၼ်းမီးၸဝ်ႈ ဢမ်ႇမီးၸဝ်ႈ ၼႆဝႃႈ။ ပေႃးဢမ်ႇမီးၸဝ်ႈၼႆၵေႃႈ တေဢဝ်ပဵၼ်မေးႁဝ်း မဵဝ်းတၢင်းႁၢင်ႈလီၼႆႉ မၼ်းလူဝ်ႇပဵၼ်မေးၶုၼ်ၼႃႇ။ ၶုၼ်ႁေႃၶမ်းၵေႃႈ ဝႃႈၸိူင်ႉၼႆလႄႈ ႁႂ်ႈပိူၼ်ႈၵႂႃႇထၢမ်တူၺ်းဝႃႈ။ ၵႂႃႇထၢမ်တူၺ်းၵေႃႈ မီးတႄႉမီးယူႇ ၵူၺ်းၵႃႈ ၽူဝ်မၼ်းသမ်ႉဝႃႈ မၼ်းပဵၼ်ၽီၽၢႆးဝႃႈ မၼ်းဢမ်ႇၸႂ်ႈၵူၼ်းဝႃႈ ၽႂ်ၶႂ်ႈဢဝ်ၵေႃႈဢဝ်လူး မၼ်းဢမ်ႇၸႂ်ႈမေးၶႃႈၼႆဝႃႈ။ ပေႃးပဵၼ်ၼၼ် ၸပ်းဢဝ်ၵေႃႈတေဢဝ်ၼႆ မၼ်းၵေႃႈဢဝ်တၢင်ႇၶဝ်ႈမႃးၼႂ်းဝဵင်း။ ပေႃးတၢင်ႇၶဝ်ႈမႃးၼႂ်းဝဵင်းဢႃႈ ယူႇယူႇ ၶွင်ဝႃႈမၼ်းႁၢင်ႈလီႁၢင်ႈငၢမ်းၼေႃႈ ႁၢင်ႈလီလိူဝ်ၼၢင်းၼႂ်းႁေႃမူတ်းမူတ်းၼႃႇ မၼ်းၸင်ႇလႆႈယွင်ႈၶႂၢင်ႉၽူဝ်မၼ်းဝႃႈ ၼႂ်းမိူင်းတင်းသဵင်ႈၼႆႉ ႁႂ်ႈၶႃႈဢုပ်ႉပႅတ်ႈသဵင်ႈသဵင်ႈ ဢမ်ႇလီႁႃႉ ၼႆဝႃႈ။ ႁႂ်ႈယဝ်ႉတီႈၶႃႈသဵင်ႈသဵင်ႈ ဢမ်ႇလီ မၼ်းဢမ်ႇလႆႈၼႃႇ ၼႆဝႃႈ။ ပေႃးၶႂ်ႈဢုပ်ႉၵေႃႈ ဢုပ်ႉၼႂ်းႁေႃၼႆႉၵူၺ်းလႄႈ ၼႂ်းဝၢၼ်ႈၼႂ်းမိူင်း ယႃႇပေႁဵတ်း။ ဢမ်ႇပၼ်ၶႂၢၵ်ႈလႆႈၼႆ။ ပေႃးပဵၼ်ၼၼ် ထိုင်ၵၢင်ၶိုၼ်းမႃးၼႆၵေႃႈ ၵႂႃႇႁွင်ႉၸုမ်း ဢူၺ်းၵေႃႉမၼ်း ဢၼ်ၸႃႉပဵၼ်ၽီလူးၽီၽၢႆးၸိူဝ်းၼၼ်ႉ မႃးၵိၼ်ပႅတ်ႈသဵင်ႈသဵင်ႈဝႃႈ ၵူၼ်းၼႂ်းႁေႃၼၼ်ႉ။ ပေႃးပဵၼ်ၼၼ်မႃးၵေႃႈ ပေႃးထိုင်မိူင်းလႅင်းမႃးၵေႃႈ ၵူၼ်းဝၢၼ်ႈၵူၼ်းၶူင်ႇၼႆႉ မႃးတူၺ်းၼႆႉ မၼ်းပဵၼ်လုၵ်ႇမူတ်းယဝ်ႉၼႃႇ၊ ၽီၽၢႆးၵိၼ်ပႅတ်ႈသဵင်ႈယဝ်ႉၼႃႇ။ ဢေႃႈ ၵူၼ်းၵေႃႉၼႆႉ မၼ်းပဵၼ်ပိင်ႇၺႃႇသီႇလူးၼႆ၊ မိူဝ်ႈလဵဝ် ၶုၼ်ႁေႃၶမ်းႁဝ်းၵေႃႈ ၽီလူးၽီၽၢႆးၼႆႉ ၵိၼ်ပႅတ်ႈသဵင်ႈသဵင်ႈယဝ်ႉဝႃႈ။ ၵိၼ်ပႅတ်ႈသဵင်ႈသဵင်ႈယဝ်ႉဝႃႈ ၼႆဝႃႈ။ ပေႃးၼၼ်တႄႉ ႁဝ်းလူဝ်ႇယုၵ်ႉယွင်ႈမၼ်းပဵၼ်ၶုၼ်ယဝ်ႉဝႃႈ ၼႆ၊ မၼ်းၸင်ႇတေလႆႈပဵၼ်ၶုၼ်ဝႃႈၼၼ်ၼေႃႈ လွင်ႈၸဝ်ႈႁဝ်း။ ၼႆႉ ၽြႃးပဵၼ်ၸဝ်ႈႁဝ်း ႁေႃးတြႃးၵႂႃႇၸိူင်ႉၼၼ်ယဝ်ႉ ဢဝ်ၶဝ်ၵိူတ်ႇသင်ႇဝေႇၵတြႃး ၽြႃးပဵၼ်ၸဝ်ႈႁေႃးတြႃး သဵတ်ႈၸႃႇသီႇပိူင်ယဝ်ႉၵေႃႈ တီႈတႄႉမၼ်းတႄႉ ႁဝ်းဢမ်ႇထုၵ်ႇလီတိတ်းဝႃႈ တင်းမူတ်းတင်းသဵင်ႈ တင်းႁႃႈဢၼ်ၼႆႉ ဢမ်ႇထုၵ်ႇလီတိတ်းသဵင် ဢမ်ႇထုၵ်ႇလီတိတ်းႁၢင်ႈ ဢမ်ႇထုၵ်ႇလီတိတ်းဢရသႃႇ ဢမ်ႇထုၵ်ႇလီတိတ်းသႅဝ်လူမ် ဢမ်ႇထုၵ်ႇလီတိတ်းလွင်ႈတၢင်းတုမ်ႉတိူဝ်ႉဝႃႈ ဢၼ်လႂ်ၵေႃႈ မၼ်းဢမ်ႇလီဝႃႈ။ ပေႃးႁဝ်းၵႂႃႇတိတ်းၼႂ်းဢႃႇယုင်ႇၵႃႇမၵုင်ႇၼႆႉ မၼ်းၸၢင်ႈပဵၼ်ၽေးပဵၼ်ၽႆး ယွၼ်ႉသူတိတ်းဢၼ်ၼႆႉလႄႈ သူပေႃးလႆႈတၢႆယွၼ်ႉၽီၽၢႆးၼႆဝႃႈ။ ယွၼ်ႉပိူဝ်ႈၼၼ် ပေႃးသူဢမ်ႇမေႃဢဝ်တြႃးဢၼ်ၼႆႉ ပေႃးသူဢမ်ႇမေႃပွႆႇ မေႃၽႃႈ မေႃၸုၼ်ႉၼႂ်းၵူႈၸိူဝ်ႉၵူႈလွင်ႈၼႆႉ တႃႇသူတေလႆႈတြႃးၵေႃႈ မၼ်းဢမ်ႇမီးၼႆၼၼ်ႉၼႃႇ။ မၼ်းတေလႆႈၸုၼ်ႉလႆႈသဵင်ႈသဵင်ႈ ၸုၼ်ႉၵူႈမဵဝ်း ဢမ်ႇၸုၼ်ႉလႆႈဢၼ်မဵဝ်း ပွင်ႇဝႃႈ ၵူၼ်းတီႈဢၼ်ၸိူၵ်ႈႁၢင်ႈၼၼ်ႉ ၸုၼ်ႉသႅဝ်လႆႈ ၸုၼ်ႉဢၢႆလႆႈ ၸုၼ်ႉဢရသႃႇလႆႈ ၸုၼ်ႉလွင်ႈတၢင်းတုမ်ႉတိူဝ်ႉလႆႈ ၵူၺ်းၵႃႈ ၸုၼ်ႉသဵင်ဢမ်ႇလႆႈၼၼ်ႉၼႃႇ ၶႂ်ႈဝႃႈၸိူင်ႉၼၼ်။ ၵူၺ်းၵႃႈ တိုၼ်းတေလႆႈၸုၼ်ႉသဵင်သဵင်ဢႃႈ သဵင်ၵေႃႈဢမ်ႇလီ သဵင်ၼႆႉၵေႃႈ တီႈဢၼ်ႁဝ်းလႆႈထွမ်ႇလႆႈယိၼ်းယူႇၼၼ်ႉၼႆႉၵေႃႈ သဵင်ၼၼ်ႉၵေႃႈ ပဵၼ်သဵင်ၵူၺ်းၼင်ႇၵဝ်ႇ မၼ်းဢမ်ႇၸႂ်ႈဝႃႈ မီးသဵင်ပိူၼ်ႈ သဵင်ႁဝ်း သဵင်ၶဝ်။ ႁၢင်ႈၼၼ်ႉၵေႃႈ ပဵၼ်ႁၢင်ႈၵူၺ်းၼင်ႇၵဝ်ႇ မၼ်းဢမ်ႇမီးႁၢင်ႈပိူၼ်ႈ ႁၢင်ႈၵဝ် ႁၢင်ႈၶဝ်။ ဢရသႃႇၼႆႉၵေႃႈ ၵိၼ်ပိူဝ်ႈလူဝ်ႇယူႇ ဢမ်ႇၸႂ်ႈယူႇပိူဝ်ႈလူဝ်ႇၵိၼ်။ ဢမ်ႇထုၵ်ႇလီၵႂႃႇတိတ်းၸပ်းၵပ်းလွင်ႈၵိၼ် ဢမ်ႇထုၵ်ႇလီၵႂႃႇတိတ်းၸပ်းၵပ်းလွင်ႈတၢင်းတုမ်ႉတိူဝ်ႉ ၸိူဝ်းၼႆႉ။ ပေႃးႁေႃးတြႃး လွင်ႈတၢင်းဢႃႇယတၼ လွင်ႈသဵင် လွင်ႈႁၢင်ႈ လွင်ႈဢရသႃႇ လွင်ႈၵၢၼ်တုမ်ႉတိူဝ်ႉ သုတ်းသဵင်ႈၵႂႃႇယဝ်ႉ ႁေႃးတြႃး သဵတ်ႈၸႃႇသီႇပိူင် လွင်ႈတၢင်းတုၵ်ႉၶသဵတ်ႈၸႃႇ ဢၼ်ၶႂ်ႈလႆႈၶႂ်ႈပဵၼ် ဢၼ်ၶႂ်ႈမီး ထွမ်ႇယဝ်ႉ ႁၼ်ယဝ်ႉ ၼူမ်ယဝ်ႉ ၵိၼ်ယဝ်ႉ ထီႉယဝ်ႉ တိူဝ်ႉယဝ်ႉ ဢမ်ႇမေႃဢိမ်ႇ မေႃဝိူဝ်ႇ မေႃၸၢၼ်ႈ ၵွပ်ႈပိူဝ်ႈၸိူၵ်ႈသူင်မိူၵ်ႈလွင်ႈဝေႇတၼႃႇ ဢၼ်ဝေႇတၼႃႇၼႆႉ ပဵၼ်တူဝ်တုၵ်ႉၶ ဢၼ်ၶႂ်ႈလႆႈၶႂ်ႈမီးၶႂ်ႈပဵၼ်ၼႆႉ ပဵၼ်တူဝ်သမုတယ ဢၼ်ဢဝ်ဢွၵ်ႇလွင်ႈတၢင်းၶႂ်ႈလႆႈၶႂ်ႈပဵၼ်ၶႂ်ႈမီးၼၼ်ႉ ပဵၼ်တူဝ်မၵ်ႉၵသဵတ်ႈၸႃႇ ပေႃးဢဝ်ဢွၵ်ႇလႆႈလွင်ႈတၢင်းၶႂ်ႈလႆႈၶႂ်ႈပဵၼ်ၶႂ်ႈမီးၼၼ်ႉ တူဝ်မေႃဢိမ်ႇ မေႃဝိူဝ်ႇ မေႃၸၢၼ်ႈ လွင်ႈသဵင် လွင်ႈႁၢင်ႈ လွင်ႈဢရသႃႇ လွင်ႈၵၢၼ်တုမ်ႉတိူဝ်ႉၼၼ်ႉၼႆၵေႃႈ မၼ်းတေၽႃႇသတ်ႉတပႅတ်ႈၼႆႉ ဝိၸိၵိတ်ႉသႃႇ လွင်ႈတၢင်းယုမ်ႇၽိတ်းယုမ်ႇပိူင်ႈလႄႈ ဢတ်ႉတတိတ်ႉထိ ၶၢတ်ႇတၢင်းလင်ၵေႃႈ တူၵ်းပဵၼ်ဢရိယႃႇသေႃးတႃႇပၼ်ႇၵႂႃႇတင်းသဵင်ႈ။ ၶဝ်ၸဝ်ႈႁႃႈပႃးၼၼ်ႉၵေႃႈ တူၵ်းပဵၼ်ဢရိယႃႇၵႂႃႇ။ ၵျၢင်ႉတြႃးၵႂႃႇႁိုင်ႁိုင်ၼၼ်ႉၼႆၵေႃႈ ပဵၼ်ရႁၢၼ်းတႃႇၵႂႃႇ။ ၵွပ်ႈပိူဝ်ႈ ပေႃးၶၢမ်ႈၵႂႃႇၾင်ႇပုၼ်ႉယဝ်ႉၼႆတႄႉၵေႃႈ တႃႇမၼ်းတေသိုပ်ႇၵႂႃႇၾင်ႇတၢင်းၼႃႈတႄႉၵေႃႈ မၼ်းယၢပ်ႇဢႃႈ မၼ်းႁူႉလၢႆးမၼ်းၼၼ်ႉၼႃႇ။ ၵွပ်ႈပိူဝ်ႈၼၼ်လႄႈ ၵေႃႈႁဝ်းဢဝ်လွင်ႈတြႃး လွင်ႈဢရသႃႇ လွင်ႈသင်သေၵေႃႈယဝ်ႉယႃႇ ဢၼ်ဝႃႈမၼ်းပဵၼ်တြႃးၼႆႉ မၼ်းမီးၼႆႉ ဢၼ်ၼႆႉႁဝ်းမႃးတေႃႉၶႆႈၼႄၵၼ် ဢၼ်ၼႆႉပေႃးတေပဵၼ်ႁႅင်းတူဝ်ႁႅင်းၸႂ် တၢၼ်ႇႁဝ်းတေသိုပ်ႇယၢင်ႈၵႂႃႇ ႁိူဝ်းလမ်းလဵဝ်ၼႆႉ ၼင်ႇႁိုဝ်ပေႃးတေၶၢမ်ႈၵႂႃႇၾင်ႇတၢင်းပုၼ်ႉ ၵႃႇမေႃးၶတူဝ်ၼႆႉ ၼင်ႇႁိုဝ်ပေႃးတေၶၢမ်ႈပူၼ်ႉၵႂႃႇထိုင်ပုၼ်ႉတၢင်းပုၼ်ႉၼႆၵေႃႈ ႁဝ်းၵေႃႈတေလႆႈပွႆႇၽႃႈဝၢင်း ၵူႈၸိူဝ်ႉၵူႈလွင်ႈ ၵူႈသမ်ႇသႅၼ်းပိူင် ၵတ်းၼႃႇလႄႈသင် မႆႈၼႃႇလႄႈသင် ႁွမ်ၼႃႇလႄႈသင် မဵၼ်ၼႃႇလႄႈသင် လီၵိၼ်ဢမ်ႇလီၵိၼ်လႄႈသင် လီတူၺ်းဢမ်ႇလီတူၺ်းလႄႈသင် လီထွမ်ႇဢမ်ႇလီထွမ်ႇလႄႈသင်ၼႆၵေႃႈ သဵင်တီႈဢၼ်လႆႈယိၼ်းယူႇၼၼ်ႉၼႆၵေႃႈ ပဵၼ်သဵင်လၢႆလၢႆၵူၺ်း ဢမ်ႇမီးသဵင်ပိူၼ်ႈ သဵင်ႁဝ်း သဵင်ၵဝ် သဵင်ၶဝ်။ သဵင်ၼႆႉၵေႃႈ ဢမ်ႇဝႃႈလႆႈ ဢၼတ်ႉတ။ ႁၢင်ႈတီႈဢၼ်လႆႈႁၼ်ယူႇၼၼ်ႉ မီးႁၢင်ႈပိူၼ်ႈ ႁၢင်ႈၶဝ် ႁၢင်ႈႁဝ်း ႁၢင်ႈၵဝ်။ ႁၢင်ႈၼႆႉၵေႃႈ ပဵၼ်ႁၢင်ႈလၢႆလၢႆၵူၺ်း ဢမ်ႇၸႂ်ႈၵဝ် ဢၼတ်ႉတ။ သႅဝ်ၼူမ်တီႈဢၼ်ႁဝ်းလႆႈၼူမ်ယူႇၼႆႉ မၼ်းမီးမဵၼ်မီးႁွမ် မၼ်းပဵၼ်သၽႃႇဝထၢတ်ႈလူမ်းဢၼ်ၼိုင်ႈ ပေႃးၽတ်ႉထွင်ႉမႃးၵေႃႈ ၽတ်ႉၵႂႃႇ ဢမ်ႇဝႃႈလႆႈ ဢၼတ်ႉတ။ ဢရသႃႇတၢင်းၵိၼ်ၼႆႉၼႆၵေႃႈ ၵိၼ်ပိူဝ်ႈလူဝ်ႇယူႇ ဢမ်ႇၸႂ်ႈယူႇပိူဝ်ႈလူဝ်ႇၵိၼ်။ ဢၼ်ႁဝ်းမႃးၼင်ႈမႃးတုမ်ႉတိူဝ်ႉထီႉယူႇၼႆႉၵေႃႈ ၵတ်းၼႃႇလႄႈသင် မႆႈၼႃႇလႄႈသင် ၼႆႉၵေႃႈ ပဵၼ်သၽႃႇဝၶွင်ထၢတ်ႈလိၼ် ၼမ်ႉလူမ်းၾႆးၵူၺ်း ပဵၼ်ထၢတ်ႈလိၼ်ၵူၺ်း။ ဢၼ်မၼ်းၼၵ်းဢေႃႈ ဢၼ်မၼ်းၶႅင်ၵေႃႈ ပဵၼ်ထၢတ်ႈလိၼ်ၵူၺ်း။ ဢၼ်မၼ်းဢူၼ်ႈယူႇၼႆႉၵေႃႈ ပဵၼ်ထၢတ်ႈလိၼ်ၵူၺ်း၊ ဢၼ်မၼ်းမႆႈယူႇၼႆႉ ပဵၼ်ထၢတ်ႈၾႆး၊ ဢၼ်မၼ်းၵတ်းယူႇ ပဵၼ်ထၢတ်ႈၾႆး၊ ဢၼ်မၼ်းၸပ်းယၢႆႈၸိုမ်းယွတ်ႇယူႇၼႆႉၼႆၵေႃႈ ပဵၼ်ထၢတ်ႈၼမ်ႉၵူၺ်း၊ ပဵၼ်သၽႃႇဝၶွင်ထၢတ်ႈလိၼ် ၼမ်ႉလူမ်းၾႆးၵူၺ်း။ ဢၼ်လွင်ႈတၢင်းတုမ်ႉတိူဝ်ႉထီႉတိူဝ်ႉ ဢၼ်ၸိူၵ်ႈယူႇၸိူၵ်ႈသဝ်း ၸိူၵ်ႈၼုင်ႈၸိူၵ်ႈဝႆၼႆႉ ဢမ်ႇမီးတႄႉ ပဵၼ်ဢၼတ်ႉတ။ ပေႃးႁဝ်းမေႃဝူၼ်ႉဝၢင်းၸိူင်ႉၼႆယဝ်ႉၼႆၵေႃႈ ႁိူဝ်းလမ်းၼႆႉ မၼ်းတေႁွတ်ႈၸွတ်ႇထိုင်ၾင်ႇတၢင်းၼႃႈ။ ႁွင်ႉဝႃႈ ၵုၼ်တၢင်းၼႃႈၼၼ်ႉ မၼ်းတေႁွတ်ႈထိုင်မၼ်းမႃး။ ၵွပ်ႈပိူဝ်ႈၼၼ်လႄႈ ၼႆႉၵေႃႈ ထမ်းမီးၼႆၵေႃႈ ႁဝ်းပေႃးႁၼ်၊ ထမ်းၸႂ်ႈၼႆၵေႃႈ ႁဝ်းပေႃးႁူႉ။ ထမ်းမီးႁၼ် ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်။ ထမ်းၸႂ်ႈႁူႉဝႃႈ မၼ်းပဵၼ်ဢၼတ်ႉတ။ ထမ်းမီးႁၼ် ႁၼ်တုၵ်ႉၶ ထမ်းၸႂ်ႈႁူႉဝႃႈ တုၵ်ႉၶပဵၼ်ဢၼတ်ႉတ။ ထမ်းမီးႁၼ်ၸဵပ်း ထမ်းၸႂ်ႈႁူႉၸဵပ်းပဵၼ်ဢၼတ်ႉတ။ ထမ်းမီးႁၼ် ၸဵပ်းၵႅၼ်ႇတူင်ႉတွတ်ႇ ၼႄးသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်းဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇပဵၼ်လူႉ။ ထမ်းၸႂ်ႈႁူႉ ဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼႄးသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်းဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇပဵၼ်လူႉၼႆႉ ပဵၼ်ဢၼတ်ႉတ။ ၼႆႉၵေႃႈ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း။ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ ဢၼ်ႁဝ်းဝူၼ်ႉႁဝ်းႁၼ်ၼၼ်ႉ ပေႃးၽဵင်ႇပဵင်းၵၼ်ၵႂႃႇ ဝူၼ်ႉတေႃႇထိုင်ၸဵပ်းပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တႃႇတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈၼႃႇ။